ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၶႃႈတပႄး ၸဝ်ႈၶူး တွၵ်ႉတႃႇ ထမ်ႇမသႃႇမိ ထိပတီး ၸၼ်းၸွမ်ပုတ်ႉထ မိူင်းတႆး ၶႃႇရဝ ဝႆႈသႃ ထိုင်တီႈ သြႃႇၸဝ်ႈ သင်ႇၶႃႇၸဝ်ႈ မိူင်းၸဵင်းတုင် ၵူႈၸဝ်ႈၵူႈတူၼ်ၵူႈပႃး ယွၼ်းၶေႃတူတ်ႈတွင်းပၢၼ်ႇ ဢၼ်ၶႃႈတပႄး ဢမ်ႇလႆႈမႃးႁူမ်ႈ သႃႇပၼႃႇ ၸဝ်ႈသြႃႇ ၼၼ်ႇတမေႇထႃႇ ၸွင်ႇထမ်ႇမေႃးတြႃးႁဝ်း ၼႆႉ လၢႆလွင်ႈလၢႆတၢင်းသေ ၶႃႈတပႄး ဢမ်ႇပဵၼ်မႃး ဢၼ်ၼႆႉၼႆႉ ယွၼ်းၵႃႇရဝႁႂ်ႈ သြႃႇသြႃႇႁဝ်းၶဝ် တင်းသင်ႇၶႃႇၸဝ်ႈ ၸွင်ႇထမ်ႇမေႃးတြႃး ႁူမ်ႈလူၺ်ႈၸိူဝ်းဢၼ်ႁဝ်းယၢမ်ႈပဵၼ် ဢူၺ်းၵေႃႉဢူၺ်းသေၵၼ် တင်းသြႃႇသြႃႇ ၼၼ်ႇတမေႇထႃႇမႃး ဢၼ်မီးယူႇၵူႈတီႈၵူႈတၢင်း ၸဵမ်ၼႂ်းမိူင်းၼွၵ်ႈမိူင်း ၸိူဝ်းၼၼ်ႉၼႆႉၶႃႈ ပွင်ႇၸႂ်ပၼ်ၶႃႈတပႄး ၶႃႈတပႄး ယွၼ်းယူႇတီႈၼႆႈသေ ဢဝ်ဝီႇတီႇဢူဝ်ႇဢၼ်ၼႆႉ တင်ႈတူဝ်သေလႄႈ ယွၼ်းပူႇၸေႃႇၵၼ်ႇတေႃး သြႃႇသြႃႇႁဝ်းၶဝ် ၵူႈၸဝ်ႈတူၼ်ၵူႈပႃး ပိူင်လူင်မၼ်း ယွၼ်းၵႃႇရဝ ပူႇၸေႃႇၵၼ်ႇတေႃး ဢၼ်တီႈမႃးပူႇၸႃႇ ၸဝ်ႈသြႃႇ ၼၼ်ႇတမေႇထႃႇ ႁဝ်းၶႃႈ ၵၼ်ႇထဝႃႇသၵ ပၼ်ႇတိတႃႉ ၸဝ်ႈသြႃႇ လူင်ၸွင်ႇထမ်ႇမေႃးတြႃးႁဝ်းၶႃႈ ဢၼ်လႆႈ ၶဝ်ႈၸၢမ်ႇသူၼ်မႁႃႇၶမ်း ၵႂႃႇပႅတ်ႈႁဝ်း မိူဝ်ႈဝၼ်းထီႉ 12 ၼႂ်း 12 လိူၼ် 2023 ၼႆႉတီႈၶႃႈ။ လွင်ႈလူႉလွင်ႈတၢႆ ပဵၼ်ဢၼ်ဢမ်ႇလၢမ်းလႆႈ ၽႂ်ၵေႃႈဢမ်ႇႁူႉလႆႈၼႆ။ မိူဝ်ႈၼႆႉ ၶႃႈတပႄး တေလႆႈလၢတ်ႈၶႂၢမ်းဢၼ်ၼႆႉၼႆၵေႃႈ ဢမ်ႇလႆႈမုင်ႈမွင်းမႃး ဢၼ်လၢတ်ႈၸိူင်ႉၼႆႁေ လၢတ်ႈတႃႇ ၸဝ်ႈသြႃႇ ၼၼ်ႇတမေႇထႃႇႁဝ်း ၵူၺ်းၸဝ်ႈသြႃႇသမ်ႉ ဢမ်ႇလႆႈယိၼ်းၼႆ ဢၼ်ၼႆႉၵေႃႈ ဢမ်ႇလႆႈဝူၼ်ႉမႃး။ မိူဝ်ႈဝၼ်းထီႉ 12 ၼၼ်ႉ ၶႃႈတပႄး ယင်းတိုၵ်ႉမီးယူႇတီႈ ယူႇဝပုတ်ႉထိၵသမႃႇၶူမ်း မိူင်းထႆး ၸုမ်းပုတ်ႉထၽႃႇသႃႇ ၵူၼ်းၼုမ်ႇၶဝ် တီႈဢၼ်ၶႃႈတပႄး ၵႂႃႇၽႃႇဝၼႃႇၸွမ်းၶဝ် ၵႂႃႇၽိုၵ်းပၼ်ၶဝ်ၽႃႇဝၼႃႇမႃး ၶၢဝ်းတၢင်း 17 ပီၼႆႉ ပီၼႆႉၵေႃႈ တိုၵ်ႉၵႂႃႇမီးတီႈၼၼ်ႈ လႆႈယိၼ်းၶၢဝ်ႇတီႈ ၸဝ်ႈၶူးၵုလိသ ၵတ်ႉတဝ်ႇႁဝ်း သူင်ႇမႃးတီႈၶႃႈဝႃႈ ၸဝ်ႈသြႃႇ ၼၼ်ႇတမေႇထႃႇႁဝ်း လႆႈလွၼ်ႉၵႂႃႇယဝ်ႉၼႆ လႆႈလွၼ်ႉၵႂႃႇတီႈ မႄႈသၢႆ မႄႈၸၼ် ၼႂ်းမိူင်းထႆး ဝႃႈၸိူင်ႉၼႆၶႃႈၵေႃႈ ၶႃႈတပႄးၵေႃႈ တူၵ်းၸႂ် ပဵၼ်သင်ႇဝေႇၵ ပဵၼ်ထမ်ႇမသင်ႇဝေႇၵ ၵွပ်ႈပိူဝ်ႈသင် မၼ်းၸဝ်ႈမိူဝ်းတၢင်းၵေႃႈပဵၼ်လႆႈ ဢမ်ႇၸႂ်ႈၸိူင်ႉၼၼ် ၶႃႈတပႄးမိူဝ်းတၢင်းၵေႃႈပဵၼ်လႆႈ ဢၼ်ႁဝ်းၸဝ်ႈထွမ်ႇတြႃးၸိူင်ႉၼႆၼႆႉ ၸဝ်ႈဢုပ်ႇၵၼ်လွင်ႈမၼ်းၸဝ်ႈၸိူင်ႉၼႆၼႆႉ ၽႂ်ၵေႃႈလီ မိူဝ်းတၢင်းမၼ်းၸဝ်ႈၵေႃႈပဵၼ်လႆႈ မၼ်းၸဝ်ႈမိူဝ်းတၢင်းၵေႃႈပဵၼ်လႆႈ ပဵၼ်ၶၢဝ်းယၢမ်းဢၼ်ၼႄႉၼွၼ်း။ တၢင်းတၢႆၼႆႉ မၼ်းမီးၼႂ်းပၵ်းယဵမ်ႈဝၼ်း ပၵ်းယဵမ်ႈဝၼ်း 365 ဝၼ်းၼႆႉ တၢင်းတၢႆၼႆႉ မၼ်းတႅမ်ႈဝႆႉသေဝၼ်းၶႃႈ။ ပေႃးတႅမ်ႈဝႆႉၼၼ်ႉၼႆႉ မၼ်းတေၼႄႉၼွၼ်း။ မၼ်းတႅမ်ႈဝႆႉသေဝၼ်းၼွင်ႉ မၼ်းပွင်ႇဝႃႈၸိူင်ႉႁိုဝ်လႃႇ။ ပေႃးတႅမ်ႈဝႆႉၼႂ်းပၵ်းယဵမ်ႈဝၼ်း သေဝၼ်းသေဝၼ်းၼႆႉ မၼ်းၵိူတ်ႇၶိုၼ်ႈၼႂ်းဝၼ်းၼၼ်ႉၵူၺ်း။ ဝၼ်းၼၼ်ႉတေပဵၼ်ဝၼ်းတၢႆ။ ယၢမ်းႁႃထႃႇတႆးဝႃႈ ၶုၼ်ပၢႆႈပေႉတၢႆမွတ်ႇၼႆႉ မီးၶၢဝ်းယၢမ်းတၢႆ။ ၼႂ်းၶၢဝ်းယၢမ်းႁႃၼၼ်ႉ တႃႇၶၢဝ်းယၢမ်းၼႆႉ ပဵၼ်ၶၢဝ်းယၢမ်းတၢႆၼႆႉ ပေႃးပုတ်ႉထၽြႃးပဵၼ်ၸဝ်ႈဝႃႈလႄႈ ၶၢဝ်းယၢမ်းတၢႆၼႆႉ ပဵၼ်ၵူႈၼႃးထီးၶႃႈယဝ်ႉ၊ ပဵၼ်ၵူႈၼႃးထီး ပဵၼ်ၵူႈဝၼ်း မီးလႆႈၵူႈဝၼ်း ၵိူတ်ႇၶိုၼ်ႈၼႂ်းၵူႈဝၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢင်းၵိတ်ႉၶဝ်ၸင်ႇလႆႈဝႃႈ Death has no calendar ၼႆ။ တၢင်းတၢႆၼႆႉ မၼ်းမီးၼႂ်းပၵ်းယဵမ်ႈဝၼ်း၊ တၢင်းတၢႆၼႆႉ မၼ်းလူဝ်ႇပၵ်းယဵမ်ႈဝၼ်း၊ တၢင်းတၢႆၼႆႉ ဢမ်ႇမီးပၵ်းယဵမ်ႈဝၼ်း။ ဝႃႈၸိူင်ႉၼႆလီၶႃႈ။ တေႁွင်ႉဝႃႈ ၸဝ်ႈသြႃႇၼၼ်ႇတမေႇထႃႇၼႆႉ မၼ်းဢမ်ႇယၢပ်ႇသူပ်းၶႃႈ။ မၼ်းၸဝ်ႈတေႁွင်ႉၶႃႈ ၸဝ်ႈၶူးလူင်ၼႆၵေႃႈ မၼ်းၸဝ်ႈၵေႃႈ ဢမ်ႇယၢပ်ႇသူပ်း။ မၼ်းၸႂ်ႈႁဝ်းႁွင်ႉၵၼ်ၸိူင်ႉၼႆၶႃႈၼႃႇ။ ႁဝ်း ၸုမ်းႁဝ်းပဵၼ်ၸဝ်ႈသၢင်ႇမႃး ႁူႉၸၵ်းၵၼ်မႃး ၶၢဝ်းယၢမ်း 40 ပီပၢႆ မွၵ်ႈ 46 ပီ 47 ပီ ၶၢဝ်းယၢမ်းမွၵ်ႈၵၼ်ၼႆႉ မွၵ်ႈၶၢဝ်းယၢမ်း 47 ပီၼႆႉ ႁူႉၸၵ်းၵၼ်မႃး။ ႁဝ်း မိူဝ်ႈႁဝ်းလဵၵ်ႉၼႆႉ မိူဝ်ႈႁဝ်းယူႇတီႈယွင်ႁူၺ်ႈ မိူဝ်ႈၶႃႈယင်း ၶႃႈသမ်ႉလဵၵ်ႉလိူဝ်မၼ်းၸဝ်ႈ လဵၵ်ႉလိူဝ်မၼ်းၸဝ်ႈ 4 ပီၼႆႉ ႁဝ်းသမ်ႉၸႂ်ႈၸၼ်ႉလဵဝ်ၵၼ် ၶႃႈသမ်ႉၸၼ်ႉယႂ်ႇလိူဝ်မၼ်းၸဝ်ႈၸၼ်ႉၼိုင်ႈ ၸၼ်ႉယႂ်ႇလိူဝ်ၸဝ်ႈပီၼိုင်ႈ။ ၽိူဝ်ႇၸဝ်ႈၶိုတ်းၶႃႈ မိူဝ်ႈၶႃႈဢႃႇယု 14 မႃးၼႆႉ ဢႃႇယု 14 ၶႃႈသမ်ႉတူၵ်းၸၼ်ႉၵၢင် မၼ်းၸဝ်ႈသမ်ႉလမ်ၶိုတ်းၶႃႈႁႄႉ ႁဝ်းႁဵတ်းၸၼ်ႉလဵဝ်ၵၼ် ႁဵတ်းၸၼ်ႉလဵဝ်ၵၼ်ၵႃႈပီၼၼ်ႉ ႁဵတ်းတီႈယွင်ႁူၺ်ႈၼႆႉၼႃႇ တီႈဢၼ်ႁဝ်းလႆႈႁူပ်ႉၵၼ်ၵႂႃႇတင်းသုတ်းၼၼ်ႉ ဢၼ်ႁဵတ်းဝဵၼ်း ဢၼ်မိုဝ်ႉႁုင်ၶဝ်ႈႁုင်ၽၵ်းၼႆႉ ဢၼ်တီႈယွင်ႁူၺ်ႈႁွင်ႉဝႃႈႁဵတ်းလႄႈၼၼ်ႉ တူမ်ႈၶဝ်ႈတူမ်ႈၽၵ်းတႃႇသင်ႇၶႃႇ လႆႈႁဵတ်း 5 ဝၼ်း 5 ဝၼ်းၶႃႈၼႃႇ ၼိုင်ႈၵၢတ်ႇၼၼ်ႉ လုၵ်ႉၸဝ်ႉ ၼွၼ်းလိုၵ်ႉလုၵ်ႉၸဝ်ႉ ႁဵတ်းလႄႈႁဵတ်းတႃႇသင်ႇၶႃႇႁႄႉ ၼႂ်းၶၢဝ်းတၢင်း 5 ဝၼ်းၼၼ်ႉလႄႈ ပေႃးသင်ႇၶႃႇသုင်းသွမ်းယဝ်ႉ ပေႃးႁဝ်းၽဵဝ်ႈပတ်းယဝ်ႉၼႆၵေႃႈ ႁဝ်းၵေႃႈဢမ်ႇၶိုၼ်ႈလိၵ်ႈလႆႈ ၼွၼ်းတင်းဝၼ်း ႁဵတ်းၸိူင်ႉၼႆ ၵွပ်ႈပိူဝ်ႈလႆႈႁဵတ်း ၵၢၼ်ၸိူင်ႉၼၼ်ၼႆၵေႃႈ ဢဝ်ပဵၼ် တႆးၵေႃႉလီ တႆးၵေႃႉၸမ်ၸႂ်ၵႂႃႇ တီႈမိူဝ်ႈၶႃႈ ဢႃႇယု 14 မႃး ဢၼ်ႁူႉၸၵ်းၵၼ်ၼႆႉ ႁူႉၸၵ်းႁိုင်လိူဝ်ၼၼ်ႉ ႁူႉၸၵ်းၸဵမ်မိူဝ်ႈဢႃႇယုၶႃႈလႆႈ 12 ဢႃႇယုၶႃႈလႆႈ 12 မိူဝ်ႈလဵဝ်ၼႆႉ ဢႃႇယုလႆႈ 60 ၼႆႉ ႁူႉၸၵ်းၵၼ်မႃး 48 ပီ။ မိူဝ်ႈတဵင်ႈၼႆႉ မိူဝ်ႈပႆႇပေႃးႁူႉၸၵ်းၵၼ်လီလႄႈ မၼ်း ၶႃႈၵေႃႈႁွင်ႉဝႃႈ မၼ်းၸဝ်ႈ ၸဝ်ႈထမႄႇထႃႇ ၼႆႉ ၼပ်ႉယမ်ၸဝ်ႈႁွင်ႉ ၸဝ်ႈထမႄႇထႃႇ ၸဝ်ႈသၢင်ႇထမႄႇထႃႇ ၸဝ်ႈထမႄႇထႃႇ ပေႃးထႅင်ႈၽၢႆႇၼႆႉ မၼ်းၸဝ်ႈၵေႃႈႁွင်ႉၶႃႈ ၸဝ်ႈထမသႃႇမိ ၸဝ်ႈသၢင်ႇထမသႃႇမိ ႁွင်ႉၸိူင်ႉၼႆ ႁွင်ႉၸိူင်ႉၼင်ႇဢၼ်ပိူၼ်ႈႁွင်ႉႁဝ်းၼၼ်ႉၶႃႈ။ ၼႂ်းသင်ႇၶႃႇတႆးႁဝ်း တီႈဢၼ်ယူႇတီႈယွင်ႁူၺ်ႈၸွမ်းၵၼ် တီႈယွင်ႁူၺ်ႈၸွမ်းၵၼ်ၼႆႉ မၼ်းၸဝ်ႈပဵၼ်ၵူၼ်းဢၼ်ၶတ်းၸႂ်ၼႃႇ ၶတ်းၸႂ် ပေႃးတူၺ်းၼႆ ဢမ်ႇပေႃးသူဢုပ်ႇၽႂ် ၶႂ်ႈယူႇတီႈၼႂ်းႁူင်းထမ်း ၼႂ်းထမ်းယုင်ႇသေ ယိပ်းပပ်ႉလိၵ်ႈႁႂ်ႈပႆႁႂ်ႈၸႃႉလိၵ်ႈၶႃႈ မၼ်းၸဝ်ႈၼင်ႈ။ ပေႃးပဵၼ်ၶၢဝ်းဢၼ်ပိူၼ်ႈၼင်ႈဝႃႈလိၵ်ႈ မၼ်းၸဝ်ႈၵေႃႈၼင်ႈဝႃႈလိၵ်ႈၶႃႈ။ ပေႃးဢၼ်ၶၢဝ်းဢၼ်ပိူၼ်ႈလိုဝ်ႈၸိူင်ႉၼၼ် ပိူၼ်ႈလဵၼ်ႈၸိူင်ႉၼၼ် မၼ်းၸဝ်ႈသမ်ႉၶႂ်ႈယူႇၼၼ်ႉၼႆလႄႈ ပႆႁႂ်ႈၸႃႉလိၵ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၶူၼ်ႉၶႆႈလိၵ်ႈၸိူင်ႉၼၼ် ဢၼ်ယၢမ်ႈလႆႈမၢႆၼိုင်ႈၵေႃႈမီးမႃး။ ဢၼ်ၵႂႃႇတေႃႇပၢင်လူင်ၸိူင်ႉၼၼ်ၼႆႉ ဢၼ်ၸဝ်ႈၵႂႃႇတေႃႇလႄႈ မၼ်းၸဝ်ႈလႆႈမၢႆၼိုင်ႈၵူႈပီ။ ၵွပ်ႈပိူဝ်ႈဝီႇရိယၸဝ်ႈယႂ်ႇၼၼ်ႉ ဝီႇရိယယႂ်ႇ ပေႃးၺၢၼ်ႇလီပဵင်းၵၼ်ၼႆ တၢင်းၶတ်းၸႂ်ၽႂ်လိုဝ်ႈၵေႃႈ ပၢၼ်ၼၼ်ႉႁွတ်ႈၵႂႃႇတၢင်းၼႃႈၼႆႉ မၼ်းၸဝ်ႈႁွတ်ႈၵႂႃႇၸိူင်ႉၼၼ် မၼ်းၸဝ်ႈဢမ်ႇတူၵ်းသေပီ ႁဝ်းယူႇၸွမ်းၵၼ်ၸိူင်ႉၼႆ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ 47 48 ပီၼႆႉ ႁဝ်းၶႃႈၸႃႉႁူမ်ႇလီၶီႈႁူမ်ႇၸၢမ်ႇၵၼ်မႃးတႄႉတႄႉ။ ၸိူဝ်းပဵၼ်ပီႈၼွင်ႉဢွၵ်ႇၵၼ်ၸိူဝ်းၼႆႉ ပီႈၼွင်ႉႁူမ်ႈတွင်ႉၵၼ်ၼႆႉ ၶႃႈယင်းယူႇၸွမ်းၶဝ် ႁိုင်ၼၼ်ႉၼႆသေပွၵ်ႈ ၵမ်းၼႆႉ ၸိူဝ်းပဵၼ်ဢူၺ်းၵေႃႉဢူၺ်းသေႇ ဢူၺ်းၵေႃႉဢူၺ်းသေႇ ၼႂ်းသင်ႇၶႃႇၶဝ်လီ ၼႂ်းၵူၼ်းႁိူၼ်းၶဝ်လီ ဢၼ်ယၢမ်ႈယူႇၸွမ်းၵၼ် ႁိုင်လိူဝ်မၼ်းၸဝ်ႈ ၼၼ်ႉၵေႃႈ ႁိုင်ပဵင်းမၼ်းၸဝ်ႈၼႆႉ ၶႃႈမီး မၼ်းၸဝ်ႈၼႆႉ ၼႂ်းၽဝၶႃႈ ႁဝ်းယူႇၸွမ်းၵၼ် ႁိုင်လိူဝ်ပိူၼ်ႈ ယူႇၸွမ်းၵၼ်လၢႆတီႈၼႃႇ ယူႇၸွမ်းၵၼ်မႃး တေဝႃႈႁူၵ်းတီႈၵေႃႈဝႃႈလႆႈ ၸဵတ်းတီႈၵေႃႈဝႃႈလႆႈ မၼ်းဢိင်တီႈႁဝ်းၼႃႇ။ ပေႃးပဵၼ်တီႈႁဵၼ်းလိၵ်ႈ ဢၼ်ၸိူဝ်းၼႆႉ တီႈၵျွင်းၶၼ်ႇတီႈယွင်ႁူၺ်ႈ ပေႃးဝၢႆးသေၼၼ်ႉ ၸဝ်ႈဢွင်ႇ တႃႇသၼမၼ်ႇတႆႇ ပႃႇလိတၵ်ႉၵတူဝ်ႇ ပၵူဝ်း ၸဝ်ႈသြႃႇၺႃႇၼေႃး ၼမ်ႉလၼ်ႇႁဝ်းၵေႃႈ ပႃးဢၼ်ယူႇၸွမ်းၵၼ်တီႈၼၼ်ႈ။ ပေႃးဝၢႆးသေၼၼ်ႉသမ်ႉ ပေႃးၶႃႈၶၢႆႉၵႂႃႇတီႈ ဢၼ်ၼၼ်ႉၵေႃႈ ၶႃႈၶၢႆႉၵႂႃႇပၵူဝ်းလႄႈ ဝၢႆးမႃး မၼ်းၸဝ်ႈၵႂႃႇၸွမ်းၶႃႈၵေႃႈ ဢၢပ်ႈပၼ်ၼၼ်ႉၼႃႇ။ ပေႃးယဝ်ႉ ၶႃႈသမ်ႉၶၢႆႉၵႂႃႇ ၵႂႃႇႁဵတ်းထႅင်ႈၸရိယႃႇ တီႈမၼ်းတလေးၼႆႉ မၼ်းၸဝ်ႈၵေႃႈသမ်ႉၶၢႆႉၵႂႃႇၸွမ်းၵၼ် ယူႇတီႈဝိတုထႃႇရုင်ႇၸွမ်းၵၼ်။ ၶႃႈယူႇတီႈသီႇသဵၼ်ႇ မၼ်းၸဝ်ႈသမ်ႉယူႇတီႈဝႃႇသူႇၼႆႉ။ ပေႃးဝၢႆးသေၼၼ်ႉ မိူဝ်ႈ 1988 မိူင်းလူႉ မိူဝ်ႈမိူင်းပႆႇလူႉၼၼ်ႉ မိူဝ်ႈမိူင်းၸမ်တေလူႉ မၼ်းသုၵ်ႉယုင်ႈဢွၼ်မေႃးၸိူင်ႉၼၼ်ၼႆ ႁဝ်းႁဵတ်းလိၵ်ႈၵေႃႈ ဢမ်ႇပေႃးပဵၼ်ၼႃႇ၊ တင်းပၢႆးလီၵေႃႈ ဢမ်ႇပေႃးလီၼႆ ၶႃႈၵေႃႈလိုဝ်ႈလိၵ်ႈ မၼ်းၸဝ်ႈၵေႃႈလိုဝ်ႈလိၵ်ႈ ၼႆၵေႃႈ လႄႇၸွမ်းၵၼ် ၵႂႃႇထိုင်တၢင်းလႃႈသဵဝ်ႈ ထိုင်တၢင်းၼမ်ႉၽွင် ၼႃးယႃႉ ၽႃတင်ႈ ဝၢၼ်ႈပၢင်ႇ ၸိူဝ်းပုၼ်ႉ မိူင်းမႃး မိူင်းတွင်း ၸိူဝ်းပုၼ်ႉ ထိုင်တၢင်းၼၼ်ႉၸွမ်းၵၼ်။ ဝၢႆးသေၼၼ်ႉ ဝၢႆးသေၶႃႈၵႂႃႇ ၶႃႈသမ်ႉၵႂႃႇတၢင်းမိူင်းထႆး မၼ်းၸဝ်ႈသမ်ႉၵႂႃႇမိူင်းထႆး။ ဢၼ်မၼ်းၸဝ်ႈၵႂႃႇယူႇဢွၼ်တၢင်းၼႆႉလႄႈ ၶႃႈၵႂႃႇၸွမ်းလင်ၼႆႉတႄႉ ပဵၼ်တီႈဝတ်ႉမႂ်ႇၵုင်းထဵပ်ႈၼႃႇ။ ပေႃးလိူဝ်ၼၼ်ႉလႄႈ ၶႃႈၵႂႃႇယူႇဢွၼ်တၢင်းၼႆႉလႄႈ မၼ်းၸဝ်ႈမႃးၸွမ်း။ ဢၼ်မၼ်းၸဝ်ႈၵႂႃႇယူႇဢွၼ်တၢင်းၼႆႉ ၶႃႈလမ်းၵႂႃႇၼႆႉတႄႉ ပဵၼ်တီႈဝတ်ႉမႂ်ႇၵုင်းထဵပ်ႈၼႆႉ တီႈၼၼ်ႈတႄႉ ႁဝ်းယူႇၸွမ်းၵၼ် မွၵ်ႈ 3 လိူၼ်ပၢႆၶိုင်ႈ။ ယူႇတီႈၼၼ်ႈသေ ၶႃႈႁွတ်ႈၶႃႈတီႈမိူင်းသီႇႁူဝ်ႇၼႆႉ ဢၼ်ၶႃႈသူင်ႇ မိူဝ်ႈၶႃႈမိူင်းသီႇႁူဝ်ႇ တၢင်းဢဝ်ပဵၼ်မၼ်းၸဝ်ႈ ၶႃႈသူင်ႇတီႈၶူင်ႇႁိူဝ်းမိၼ်တွၼ်းမိူင်း ၼႃႇ ၵမ်းမႃးၸင်ႇၶႂ်ႈလၢတ်ႈထႅင်ႈ ၼႆႉလၢတ်ႈတီႈႁဝ်းယၢမ်ႈယူႇၸွမ်းၵၼ်ၼႆႉလႄႈ ဢေႃႈ ႁွတ်ႈတီႈသီႇႁူဝ်ႇၼႆႉ မၼ်းၸဝ်ႈၵေႃႈ ဢမ်ႇပေႃးႁိုင်ပေႃးၼၢၼ်း ၶႃႈၵေႃႈႁူၺ်းမၼ်းၸဝ်ႈၵႂႃႇမိူဝ်ႈတဵင်လႄႈ မၼ်းၸဝ်ႈဝႃႈ ဢမ်ႇပဵၼ်လႆႈ ၼႆၶႃႈ ပၼ်ႁႅင်းႁႅင်းၸဝ်ႈၵႂႃႇ ၵႂႃႇႁဵၼ်းထိုင်တီႈ ပေႃးလႆႈ BA လႆႈ ဢွၼ်ႇၼႃႇ ၶႃႈၼႃႇ လႆႈ BA ၵုင်ႇထူး ပေႃးယဝ်ႉၼႆ လႆႈ MA ၶႃႈသမ်ႉၵႂႃႇလၼ်ႇတၼ်ႇတၢင်း မၼ်းၸဝ်ႈၵေႃႈ ႁွတ်ႈၵႂႃႇၸွမ်းၶႃႈၼႃႇ ႁွတ်ႈၶႃႈတီႈလၼ်ႇတၼ်ႇ ဢၼ်ၶႃႈတင်ႈၸၼ်ႉၸွမ် ဢွၵ်ႉသ်ၾိူတ်ႉၼႆႉ ဢွၼ်တၢင်းသုတ်း ဢၼ်မႃးယူႇၸွမ်းၶႃႈ တင်းမူတ်းၼႆႉ ပဵၼ်မၼ်းၸဝ်ႈ ၼႃႈပတ်းပတ်းၽဵဝ်ႈၽဵဝ်ႈ ႁဵတ်းမိူၼ်ၸဝ်ႈသၢင်ႇဢွၼ်ႇ ႁဵတ်းမိူၼ်တိူဝ်းဢု ပေႃးၶႃႈမီးၼႆၵေႃႈ ႁဵတ်းမိူၼ်မုၼ်ၸဝ်ႈၼၢင်းၵျွင်း ႁဵတ်းမိူၼ်တႆးၵေႃႉၵၼ် ၸွႆႈၵူႈသမ်ႇသႅၼ်းပိူင် ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ် ဝၢႆးသေႁဝ်းလႆႈ မိူဝ်ႈၶဝ်ႈႁူင်ၽၵ်း တႃႇသင်ႇၶႃႇၸွမ်းၵၼ်တီႈ ၶၼ်ႇၸီႇမႃးၼႆႉ ႁဝ်းႁွင်ႉၼႆႉ ႁဝ်းႁွင်ႉမၼ်းၸႂ်ႈဝႃႈ ၸဝ်ႈၼၼ်ႇထမဵတ်ႉထႃႇ ၸဝ်ႈထမ်ႇမသႃႇမိ မၼ်းၸႂ်ႈႁွင်ႉၸိူင်ႉၼႆ ႁဝ်းႁွင်ႉဝႃႈ သြႃႇႁဝ်းၼႆႉ ႁဝ်းၶဵင်ႇႁွင်ႉၵၼ် သြႃႇယူႇလီႁႃႉ ဢၼ်ၼႆႉလႆႈႁႃႉ ဢၼ်ၼႆႉႁဵတ်းႁႃႉ မီးတၢင်းယၢပ်ႇၽိုတ်ႇဢီႈသင် ဢၼ်ၼႆႉလီ ဢၼ်ၼႆႉဢမ်ႇလီၼႆႉ မၼ်းၵေႃႈႁွင်ႉၶႃႈသြႃႇ ၶႃႈၵေႃႈႁွင်ႉၸဝ်ႈသြႃႇ ၵေႃႈယူႇတီႈပၵူဝ်းၵေႃႈႁွင်ႉသြႃႇ ႁွင်ႉယူႇတီႈမၼ်းတလေးၵေႃႈႁွင်ႉၵၼ်ဝႃႈသြႃႇ ယူႇတီႈမိူင်းထႆးၵေႃႈႁွင်ႉၵၼ်ဝႃႈသြႃႇ ယူႇတီႈမိူင်းသီႇၵေႃႈႁွင်ႉသြႃႇ ယူႇတီႈမိူင်းဢင်းၵိတ်ႉၵေႃႈႁွင်ႉၵၼ်ဝႃႈသြႃႇၼႆႉ ၵွပ်ႈပိူဝ်ႈၸိူင်ႉၼႆ တၢင်းၸဝ်ႈတေမႃးႁွင်ႉၶႃႈဝႃႈ ၸဝ်ႈၶူးလူင် တႃႇၶႃႈတေႁွင်ႉၸဝ်ႈဝႃႈ ၸဝ်ႈသြႃႇၼႆႉ မၼ်းယၢမ်ႈသုတ်းႁဝ်း ၵေႃႈ ပေႃးပဵၼ် ပၢၵ်ႇၼႃႈလုၵ်ႈၼွင်ႉတပႄး ၸိူဝ်းလုၼ်ႈမႂ်ႇၸိူဝ်းၼႆႉၼႆႉ မၼ်းၸဝ်ႈၵေႃႈႁွင်ႉၶႃႈ ၸဝ်ႈၶူးလူင် ၶႃႈၵေႃႈႁွင်ႉမၼ်းၸဝ်ႈ ၸဝ်ႈသြႃႇ ၶႃႈၶႂ်ႈလၢတ်ႈမိူၼ်ၼႆတႄႉ သြႃႇႁဝ်းမီးသေတႃႉ ၶႃႈ ဢၼ်ႁဝ်းတေလႆႈယူႇၼႂ်းမိူင်းၵူၼ်းၼႆႉ တေလႆႈယူႇၵႃႈႁိုဝ်ၼႆ သြႃႇႁဝ်းလႆႈယူႇၵႃႈပွၵ်ႈၼႆႉ လႆႈယူႇၵႃႈ 64 ပီ တေလႆႈယူႇၵႃႈၵႃႈၼႆႉ ၽႂ်ဢမ်ႇႁူႉလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လႆႈယူႇပွတ်း လႆႈယူႇယၢဝ်း ဢၼ်ၸိူဝ်းၼႆႉတႄႉ ၶႃႈဝႃႈ မၼ်းလူဝ်ႇလႆႈမႆႈၸႂ်ႁင်းၸွမ်း လူဝ်ႇလႆႈၼႅင်ႈၸႂ်ႁင်းၸွမ်း။ ႁဝ်းတေလႆႈယွမ်းႁပ်ႉၼႆႉ တေယွမ်းႁပ်ႉဝႃႈ လွင်ႈတၢင်းမၼ်းပဵၼ်မႃးၵႃႈၼႆႉ ပဵၼ်မႃးၵႃႈၼႆႉ ဢၼ်ႁဝ်းႁဵတ်းမႃးတႃႇၸၢတ်ႈၼႆႉၼႃႇ ပေႃးတိုတ်ႉႁဝ်း ထိၵ်ႉၶႅတ်ႈႁဝ်း ဢၼ်ႁဝ်း บัตรႁဝ်းၼႃႇ လၢတ်ႈၵႂၢမ်းထႆး ဢၼ်ႁဝ်းသိုဝ်ႉမႃးၼႆႉ မၼ်းဢဝ်ၵႃႈၼႆႉ တေလႆႈဝႃႈ ဢႃႇယုႁဝ်းမူတ်းၼႆလႄႈ ႁဝ်းသိုပ်ႇၵႂႃႇထႅင်ႈၸၢတ်ႈၼႃႈၼႆၶႃႈ။ ႁဝ်းသိုပ်ႇၵႂႃႇထႅင်ႈ ဢၼ်လႆႈယူႇပွတ်းႁိုဝ် လႆႈယူႇယၢဝ်းႁိုဝ်ၼႆလႄႈ မၼ်းဢိင်ၼိူဝ်ငဝ်းလၢႆးၽွင်ႈၶႃႈ။ ပေႃးယူႇမိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆ ၵမ်ႈၼမ်တေပဵၼ် 100 ပီ ၸိူဝ်းယူႇလီၼႆ 100 ပၢႆ။ ပေႃးမိူဝ်ႈပၢၼ်ႁဝ်းၼႆ ၸိူဝ်းဢၼ်ယူႇပၢၼ်ၵၢင်ၼႆ တေမွၵ်ႈ 60 ပၢႆ 70။ ပေႃးၵုသူဝ်ႇလီၼႆ တေၸၢင်ႈမွၵ်ႈ 80 ပၢႆ 90 ပၢႆ ၸိူဝ်းၼႆႉ ၸၢင်ႈပဵၼ်လႆႈ။ ပေႃးမိူဝ်ႈပၢၼ်ဢၼ်ပုတ်ႉထၽြႃးပဵၼ်ၸဝ်ႈၶဝ် ပႃးၵဝ်ႇၵဝ်ႇ ၸိူဝ်းၼၼ်ႉတႄႉ ဢၼ်မိုၼ်ႇမၼ်းၵေႃႈမီး။ ဢၼ်ၸိူဝ်းၼၼ်ႉ မၼ်းၸွမ်းၵၢပ်ႈၸွမ်းပၢၼ်မၼ်းၶႃႈ။ ၸွမ်းၵၢပ်ႈၸွမ်းပၢၼ်မၼ်းၵေႃႈ ၸွမ်းဢႃႇႁႃႇရ ၸွမ်းယႃႇသီႇဢုတု ၽႃႉၽူၼ် ဢၼ်ၸိူဝ်းၼႆႉၵေႃႈ မၼ်းယူႇၼႂ်းမိုဝ်းၵူၼ်းႁဝ်းၶႃႈၼႃႇ။ ၵူၼ်းႁဝ်းႁဵတ်းႁႂ်ႈမၼ်းလီ ၵူၼ်းႁဝ်းႁဵတ်းႁႂ်ႈမၼ်းၸႃႉၼႃႇ ၵွပ်ႈပိူဝ်ႈၼႆ ႁဝ်းယူႇၼႂ်းပၢၼ်ၼႆႉလႄႈ သြႃႇႁဝ်းတေယွၼ်းသူးဝႃႈ ႁႂ်ႈလႆႈယူႇ 120 ၼႆ ဢၼ်ၼၼ်ႉလႄႈ မၼ်းတိုၵ်ႉတႅၵ်ႈၶႃႈၼၼ်ႉ တိုၵ်ႉတႅၵ်ႈဢႃႈ။ ပေႃးၶႃႈၶႂ်ႈယူႇ 100 ပီ 120 ၼႆၵေႃႈ တိုၵ်ႉဢႃႈ တိုၵ်ႉၼႃႇဢႃႈ။ ၵူၼ်းၵၢမ်ႇလီတႄႉလီဝႃႈ ၸင်ႇၵွႆႈ ဢႃႇယုၵေႃႈယၢဝ်း ႁႂ်ႈလႆႈယူႇၵေႃႈယူႇလီ။ ၵူၼ်းၵမ်ႈၼမ်တႄႉ ယွၼ်းယူႇမွၵ်ႈ 80 90 ၶႃႈၼႆႉ 80 90 ၶႃႈၶႂ်ႈဝႃႈၼႆ ၸိူင်ႉၼႆၼႆႉ မၼ်းပဵၼ် ဢၼ်ပိူၼ်ႈႁွင်ႉဝႃႈ ဢုတုၼိယႃႇမၼႆႉ မၼ်းၵဵဝ်ႇၵပ်းလွင်ႈပၢၼ်မၼ်း။ ႁဝ်းယူႇၼႆႉ ပဵၼ်ပၢၼ်ဢႃႇယု ဢမ်ႇပေႃးယၢဝ်း ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈယူႇ ဢႃႇယု 64 ၼႆႉၵေႃႈ ႁႂ်ႈသြႃႇလႆႈႁၼ်ၸႂ် ဢၼ်လီႁၼ်ၸႂ်ၼႆႉ ၶႃႈတေလၢတ်ႈၼႄၼႃႇ။ ဢၼ်လၢတ်ႈၵႂႃႇ မိူဝ်ႈၵမ်းတၢင်ႇၼႆႉ မိူဝ်ႈၵႆႈတႄႉ သင်ဝေႇၵၼၼ်ႉလႄႈ ပဵၼ်တႃႇလုၵ်ႈၼွင်ႉ ပွင်ပၢႆ လုၵ်ႈလုၵ်ႈလၢၼ်လၢၼ် ၸိူဝ်းၶိုၼ်ႈဝႆႉတၢင်းလင် လုၵ်ႈၼွင်ႉတပႄး ၸိူဝ်းၶိုၼ်ႈဝႆႉတၢင်းလင် ဢၼ်ၵႂၢမ်းၼႂ်းၸႂ်ၶႃႈ ၵႂၢမ်းမီးၼႂ်းၸႂ်ၶႃႈ ၶႃႈၶႂ်ႈလၢတ်ႈၼႄၸဝ်ႈတႄႉ မၼ်းပဵၼ်လွင်ႈမုတိတႃႇၼၼ်ႉၼေႃႈ။ မုတိတႃႇဢီႈသင်လႃႇၼႆ မုတိတႃႇၸွမ်းၽဝဢၼ်လႆႈယူႇမႃးၼၼ်ႉၶႃႈ။ It's not about how long you live, but it's about how you live it. ဢမ်ႇၸႂ်ႈလႄႈဝႃႈ ဢၼ်ၶႃႈတေလၢတ်ႈၼႆႉဝႃႈ သြႃႇႁဝ်းလႆႈယူႇ ပွတ်းၶႃႈယၢဝ်းၶႃႈ ဢမ်ႇၸႂ်ႈလွင်ႈၼႆႉ။ ဢၼ်ၶႃႈတေလၢတ်ႈၼႆႉ မၼ်းပဵၼ်လွင်ႈဝႃႈ ၼႂ်းၶၢဝ်းတၢင်းဢၼ်သြႃႇႁဝ်းလႆႈယူႇၶႃႈ ၼႂ်းၽဝၼႆႉ ဢၼ်ႁဝ်းလႆႈႁူပ်ႉၵၼ်ၼႆႉ ၵမ်းၼႆႉ ဢၼ်ႁဝ်းထုၵ်ႇတွင်းၼႆႉ သြႃႇႁဝ်းလႆႈယူႇၵႂႃႇ မၼ်းမီးၽွၼ်းလီၸိူင်ႉႁိုဝ် ပဵၼ်တီႈလီႁၼ်ၸႂ်ၸိူင်ႉႁိုဝ် လီပေႃးၸႂ်ၸိူင်ႉႁိုဝ်ၼႆၶႃႈ။ ၶႂ်ႈလၢတ်ႈလွင်ႈၼႆႉ ဢဝ်မုတိတႃႇၼႆႉလႄႈ ယုၵ်ႉယွင်ႈသြႃႇႁဝ်း သမ်ႉၶိုၼ်းၶူႈၶူၼ်ႉဝူၼ်ႉၶႆႈ ၵုသူဝ်ႇသြႃႇႁဝ်းလႄႈ တင်းၵုသူဝ်ႇၶႃႈႁေၼႆ ဢဝ်ၵုသူဝ်ႇႁဝ်းတင်း ၵုသူဝ်ႇတင်းသွင်ပႃး ဢၼ်ႁဝ်းလႆႈႁူမ်ႈၵၼ်ႁဵတ်းမႃး ၼႂ်းၶၢဝ်းတၢင်း 48 ပီၼႆႉလႄႈ ႁႂ်ႈသြႃႇႁဝ်း ဢၼ်ၵူၼ်းၼမ်ၼမ်ႁွင်ႉဝႃႈ ႁူႉၸၵ်းဝႃႈ ၸဝ်ႈသြႃႇဢႃႇၼၼ်ႇတမေႇထႃႇၼႆႉ လႆႈႁွတ်ႈထိုင်တီႈသုၵတိသေယဝ်ႉ လႆႈသိုပ်ႇႁဵတ်းၵၢၼ်သႃႇသၼႃႇထႅင်ႈၼႂ်းၸၢတ်ႈၼႃႈ။ မိူၼ်ၸိူင်ႉၼင်ႇၼႂ်းၸၢတ်ႈၼႆႉ သႃႇသၼႃႇၼႂ်းမိူင်းၵေႃႈလႆႈႁဵတ်း၊ သႃႇသၼႃႇၼႂ်းၼွၵ်ႈမိူင်းၵေႃႈလႆႈႁဵတ်း၊ ၼႂ်းၵုၼ်ဢေးသျႃးၵေႃႈလႆႈႁဵတ်း၊ ၼႂ်းၵုၼ်ယူးရူပ်ႉၵေႃႈလႆႈႁဵတ်း၊ ၼႂ်းၵုၼ်ဢႃႇၾရိၵႃႇ ၼႂ်းၵုၼ်ဢမေႇရိၵႃႇၵေႃႈလႆႈႁဵတ်း၊ ၼႂ်းၵုၼ်ဢေႃႉသထရေးလီးယႃးၵေႃႈလႆႈႁဵတ်း၊ လႆႈမီးဢူဝ်းၵၢတ်ႇထႅင်ႈၸိူင်ႉၼႆ တေတိူင်ႇၵၢဝ်ႇတီႈၵုသူဝ်ႇဢၼ်ႁဝ်းၶႃႈ လႆႈႁဵတ်းၸွမ်းၵၼ်မႃး။ ၼႂ်းၵုသူဝ်ႇဢၼ်ႁဝ်းလႆႈႁဵတ်းၸွမ်းၵၼ်မႃးၼႆႉ မိူဝ်ႈႁဝ်းလဵၵ်ႉတႄႉ လွင်ႈလီလွင်ႈၸႃႉ မၼ်းၽၢၼ်ၼၼ်ႉၶႃႈၼႃႇ ၸွမ်းပိူင်လုၵ်ႈဢွၼ်ႇ။ မိူဝ်ႈသၢဝ်မီးၼႆႉ ႁဝ်းယင်းသူလၢတ်ႈၼႄပၢၵ်ႇၼႃႈပိူၼ်ႈ။ ၵူၺ်းၵႃႈ ႁႂ်ႈပိူၼ်ႈလႆႈမုတိတႃႇၸွမ်း ၸဝ်ႈသၢင်ႇၶဝ် ၸိူဝ်းမီးလွင်ႈယုပ်ႈယွမ်းၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၶဝ်လႆႈၸႂ်လဵၵ်ႉ ႁႂ်ႈလႆႈမီးႁႅင်းၸႂ် မီးတီႈယုပ်ႈယွမ်းပႆတၢင်းၽိတ်း ပဵၼ်ယၢင်ႇ ၼိုင်ႈယၢင်ႇသွင်ယၢင်ႇၵေႃႈ ဢမ်ႇပဵၼ်သင် ၶိုၼ်းတင်ႈတူဝ်ၶိုၼ်းလႆႈၼႆၶႃႈ။ ၶႂ်ႈပၼ်ႁႅင်းၶဝ်ၸိူင်ႉၼႆ လႄႈ ၶိုၼ်းလၢတ်ႈၶိုၼ်း ႁႂ်ႈပဵၼ်တီႈဢဝ်ၵုင်ႇဢဝ်မုၼ်။ ပေႃးလၢတ်ႈသိုဝ်ႈသိုဝ်ႈၼႆ ပေႃးဢၼ်လီၼႆၵေႃႈ ႁဝ်းၶႃႈၼႆႉ ၼင်ႈတြႃးမႃး သီႇၸွမ်းၵၼ်မႃးၵေႃႈ ပဵၼ် 30 ပီၶႃႈၼႃႇ။ ၼႆၵေႃႈ ႁဵတ်းမႃး ၼႂ်းၶၢဝ်းတၢင်း 48 ပီၼၼ်ႉ တႃႇမွၵ်ႈၶိုင်ႈၼၼ်ႉလႄႈ ပဵၼ်ၶၢဝ်းယၢမ်းႁဵတ်းလိၵ်ႈၶႃႈ။ တႃႇထႅင်ႈၶိုင်ႈသမ်ႉ ပဵၼ်ၶၢဝ်းယၢမ်းႁဵတ်းၵၢၼ်သႃႇသၼႃႇ ပိုၼ်ၽႄႈသႃႇသၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးလွင်ႈလီၵေႃႈ လွင်ႈလီၼႂ်းမိူင်းၵူၼ်းၼႆႉၼႆႉ ၼင်ႇၵႃႈပဵၼ်လႆႈ ႁဝ်းၶႃႈၶတ်းၸႂ်ႁဵတ်းမႃးၸွမ်းၵၼ်။ ဢၼ်ၼၼ်ႉ မိူၼ်သၢဝ်မီးတီႈလႂ်ၵေႃႈလီ ႁွတ်ႈယူႇတီႈလႂ်ၵေႃႈလီ ႁဝ်းလႆႈၶိုၼ်းၶုၵ်းၸႂ်လႆႈၶိုၼ်း ႁႂ်ႈပဵၼ်မုတိတႃႇၸွမ်း ၶုၼ်ၽီ သမ်ႇမႃႇတေႇဝၶဝ် ၽီလီ ၽီတွတ်ႈ ၽီမျၢတ်ႈၶဝ် မီးတီႈလႂ်ၼႆၵေႃႈ ႁဝ်းလႆႈၽၢင်ႉပၼ်သတိ ႁႂ်ႈသႃႇ လႆႈသႃႇထုၼုမေႃးတၼႃႇၸွမ်းလွင်ႈလီၸိူဝ်းၼၼ်ႉ။ ပေႃးလွင်ႈၸႃႉမၼ်းၼႆၵေႃႈ လွင်ႈၸႃႉတၼ်းဝၢင်းဢဝ်ၵူၺ်း လုၵ်ႈဢွၼ်ႇၼၼ်ႉၼႃႇ ဢႃႇယု 14 15 သၽေႃးလုၵ်ႈဢွၼ်ႇ 14 15 ၼႆႉ ပေႃးပဵၼ်ၽၢႆႇ သၢႆႇၶေႃးလူဝ်ႇၵျီႇၶဝ် ပၢႆႇဢေႃႇလူဝ်ႇၵျီႇၶဝ် မိူဝ်ႈလဵဝ်ၼႆႉ ပိူၼ်ႈဝႃႈ ဢႅတ်ႉတေႃႇလႅတ်ႉသႅၼ်ႉ ၼႆႉ မၼ်းပွင်ႇဝႃႈ ပဵၼ်ၽွင်းႁေႃႇမူၼ်းတိုၵ်ႉလႅၵ်ႈလၢႆႈၼၼ်ႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ သၢဝ်တေတွင်းႁဝ်းယူႇတီႈယွင်ႁူၺ်ႈ လၵ်ႉၵႂႃႇသွၼ်လၢႆးၸွမ်းၵၼ် သွၼ်လၢႆးသိုပ်ႇၼွင်ၸွမ်းၵၼ်။ ပေႃးယဝ်ႉ ၽွင်းဢၼ်ႁဵတ်းမိုဝ်ႉ ႁဵတ်းဝဵၼ်း ႁုင်ၶဝ်ႈႁုင်ၽၵ်း ပၼ်သင်ႇၶႃႇ ၸိူဝ်းၼၼ်ႉၵေႃႈ ပေႃးၶဝ်တၼ်းမႃးၼႆ ဢဝ်ၵၢင်ၶိုၼ်းၼႆႉ ၶဝ်လူဝ်ႇလႆႈၼွၼ်း ၸမ်တေၼွၼ်းၼႆႉ ပႆႇၶိုၼ်းၵၢင်ၼွၼ်း ၼႃႇ လဵၼ်ႈလၢႆး ၽိုၵ်းလၢႆး ၸိူင်ႉၼႆၵေႃႈ ႁဵတ်းၶႃႈလူး။ မိူဝ်ႈၽွင်းၼၼ်ႉ မၼ်းပဵၼ်ၸႂ်လုၵ်ႈဢွၼ်ႇၼႆၶႃႈၼႃႇ။ မိူဝ်ႈထၢင်ႇဝႃႈ လၢႆးၵႅတ်ႇၶႄႁူၺ်ႇႁႄႉၵင်ႈတူဝ်ၵဝ်ႇၼႆႉ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁၼ်လုၵ်ႈဢွၼ်ႇၶဝ် ႁဵတ်းၸိူင်ႉၼၼ်ၼႆ ၶဝ်ၵေႃႈပွင်ႇၸႂ်ၶဝ် ဢေႃႈ ၶဝ်ၵေႃႈမိူၼ်ၼႃႇ ႁဝ်းၵေႃႈမိူၼ်ၶဝ်ၼႆၼႃႇ။ မၼ်းႁႃတီႈပိုင်ႈ ၼႆ ႁဝ်းၵေႃႈႁႃ ၸိူင်ႉၼၼ်ၼႃႇၶႃႈ။ ၼႆႉမၼ်းၸွမ်းပၢၼ်မၼ်း ယႂ်ႇမႃးမိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉ ႁဝ်းဢမ်ႇႁဵတ်းလႆႈဢႃႇ ၸိူင်ႉၼၼ်။ ၸႂ်ၶႂ်ႈႁဵတ်းမၼ်းၵေႃႈဢမ်ႇမီး။ ပေႃးမိူဝ်ႈၽွင်းလဵၵ်ႉမိူဝ်ႈၼၼ်ႉတႄႉ ႁၢမ်ႈသိဝ်းဢမ်ႇလႆႈၶႃႈ။ မီးယူႇၶႃႈလူး မၢင်ပႃးမႃးႁၢမ်ႈႁဝ်းၼႆ ႁဝ်းၵေႃႈထၢင်ႇၽိတ်းၶဝ် ၶိုၼ်းထဵင်ၶဝ် ၶိုၼ်းဝႃႈၶဝ်ၸဝ်ႈ ၼၼ်ႉလႄႈ သြႃႇၵေႃႈတေတွင်း ဢၼ်ၸိူင်ႉၼႆတႄႉ မၼ်း လွင်ႈလီလွင်ႈၸႃႉၼႆႉ ႁဝ်းၽၢၼ်ႇမႃးၸွမ်းၵၼ် လတ်းမႃးၸွမ်းၵၼ် ယူႇတီႈၵျွင်းၵၼ်ႇတီႈ သြႃႇသမ်ႉ ဢမ်ႇတၼ်းယဝ်ႉၸၼ်ႉၵၢင်ၼႃႇ မိူဝ်ႈယူႇတီႈၸၼ်ႉတႂ်ႈၸိူဝ်းၼႆႉမႃးၼႆႉ ၸႂ်ၼိမ်ၸႃႉ မႃးႁွတ်ႈပီၼၼ်ႉၼႆႉ ၸႂ်ဢမ်ႇၼိမ်ႁေ ဢမ်ႇတၼ်းတွပ်ႇလႄႈ ဢွၵ်ႇၵႂႃႇပႅတ်ႈ။ ၶႂ်ႈႁဵၼ်းဢင်းၵိတ်ႉၼႆ ၵႂႃႇတီႈတႃႈၵုင်ႈပႅတ်ႈ ၶဝ်ဢမ်ႇယၢမ်ႈႁွတ်ႈၶၢမ်ႈ ပႆႇယၢမ်ႈႁွတ်ႈတႃႈၵုင်ႈၼႃႇ။ ၶဝ်ၵေႃႈဢမ်ႇႁူႉတေဝူၼ်ႉၸိူင်ႉႁိုဝ် ဝႃႈ ဢႃႇတႃႇလီသေလၢႆၼႆ ပေႃးလီသေလၢႆ သြႃႇသမ်ႉသေလၢႆ ၵႂႃႇၸိူင်ႉၼႆ ၶႂ်ႈႁဵၼ်းဢင်းၵိတ်ႉ တၢင်းယိူင်းဢၢၼ်းၼႆႉ တိုၵ်ႉမီးယူႇ တၢင်းၶိုၼ်ႈယႂ်ႇ တိုၵ်ႉၶႂ်ႈမီးယူႇ ၶႂ်ႈ တိုၵ်ႉၶႂ်ႈယူႇတီႈလႂ် တိုၵ်ႉၶႂ်ႈယူႇတီႈ ပိူၼ်ႈဝႃႈ ပိၺ်ႇၺႃႇရမိၶ ဢေႇတၢႆၽီတၢႆၼွင် မိူဝ်ႈပၢၼ်ႁဝ်းၼၼ်ႉ မၼ်းသိုဝ်ႈသိုဝ်ႈယႂ်ႇၸိူင်ႉၼၼ်ၶႃႈၼႃႇ။ ၸႂ်ႈ တူႇယႃႇႁဝ်း ၵေႃႈၵႂႃႇယူႇတီႈၼၼ်ႈႁေ ယဝ်ႉ ထမ်ႇမၸရိယႃႇ တီႈယွင်ႁူၺ်ႈယဝ်ႉ ၵႂႃႇယူႇတီႈၼၼ်ႈႁေ ၸင်ႇပေႃးလႆႈပီႈမႃး ပွင်ၸဝ်ႈမႃးလဵပ်ႈတီႈယွင်ႁူၺ်ႈၸိူဝ်းၼၼ်ႉၼႆႉ ႁၼ်မၼ်းၸဝ်ႈၵေႃႈ ယူႇတီႈလႂ် ယူႇယၢၼ်ႇၵုင်ႇ ယူႇတီႈလႂ် ယူႇပိၺ်ႇၺႃႇရမိၵ ယူႇပိၺ်ႇၺႃႇရမိၵ ပီႈတႆး ဢေႇတႆး ယူႇတီႈၼၼ်ႈၼႆႉ ႁဝ်းၵေႃႈပဵၼ်ၸဝ်ႈသၢင်ႇဢွၼ်ႇၼႆႉ ႁဝ်းၵေႃႈၶွႆႈ ၶႂ်ႈၵႂႃႇတီႈၼၼ်ႈ ပေႃးၵႂႃႇတီႈၵျွင်းၼၼ်ႉ ထၢင်ႇမၼ်းတေမေႃဢင်းၵိတ်ႉမူတ်းၼၼ်ႉၶႃႈၼႃႇ။ ၸဝ်ႈသြႃႇၵတ်ႉတဝ်ႇ ၽြႃးမိူဝ်ႈလဵဝ် ၸဝ်ႈသြႃႇ တေ ၽြႃးၸဝ်ႈၵုၼ်ထႃႇႁဝ်း ၵေႃႈယၢမ်ႈယူႇတီႈၼၼ်ႈမႃးၵၼ် ႁဵတ်းလိၵ်ႈမႃး ပီယၢဝ်းၶၢဝ်းႁိုင်တီႈၼၼ်ႈ။ ၵေႃႈႁဵၼ်း ၶႃႈတႄႉ သိုပ်ႇႁဵၼ်းလိၵ်ႈႁေ ၶႃႈၵေႃႈတူၵ်းလိၵ်ႈပီ ၵေႃႈသိုပ်ႇႁဵၼ်းႁေ ယဝ်ႉၸၼ်ႉၵၢင်ဝႃႈ ၵေႃႈသိုပ်ႇယူႇတီႈပၵူး။ မိူဝ်ႈၽွင်းၼၼ်ႉ ၶႃႈလႆႈႁဵၼ်းဢင်းၵိတ်ႉမႃးတီႈတႃႈၵုင်ႈ။ မိူဝ်ႈၽွင်းၼၼ်ႉတႄႉ မုၼ်ၸဝ်ႈႁဵၼ်းဢင်းၵိတ်ႉၼႆႉ မၼ်းဢမ်ႇမီး ဢမ်ႇမီးၼႆႉ ၸဝ်ႈၶဝ်ၼၼ်ႉ ထိုင်ဝႃႈ ပဵၼ်လုၼ်ႈၵဝ်ႇၵႄႇ ၶဝ်ပႃးၼၼ်ႉ လုၼ်ႈၵဝ်ႇၵႄႇတႄႉတႄႉ။ ၽိူဝ်ႇႁူႉ ၶႃႈႁဵၼ်းလိၵ်ႈတီႈပၵူး ယူႇၼႂ်းတိူၵ်ႈလိၵ်ႈလီလီ တိူၵ်ႈလိၵ်ႈၸိုဝ်ႈသဵင်ယႂ်ႇ ပၵူးတႃႇၼမၼ်ႈတႆးၼႆႉ ႁဝ်းသမ်ႉထွင်လိၵ်ႈၸူးၵၼ်ၼႃႇ။ မိူဝ်ႈၼၼ်ႉၼႆႉ ပိူၼ်ႈမီး မူဝ်ႇပၢႆးၸိူင်ႉၼႆၶႃႈလူး တေႃႈ ၾူၼ်းဢၼ်မီးသၢႆၼႆႉ မၼ်းပေႃးႁႃငၢႆႈ။ ႁဵတ်းၸိူင်ႉၼႆ ႁဝ်းတႅမ်ႈလိၵ်ႈၸူးၵၼ်၊ ၸဝ်ႈၵေႃႈတႅမ်ႈလိၵ်ႈၸူးၶႃႈ တႅမ်ႈလိၵ်ႈၸူးၸဝ်ႈ။ ပေႃးပဵၼ်ၸိူင်ႉၼႆ ၸဝ်ႈၵေႃႈဝႃႈ ၶႂ်ႈမႃးလႄႇပၵူး ဢမ်ႇယၢမ်ႈထိုင်ပၵူး ၶႂ်ႈမႃးလႄႇၶႃႈၼႆ ၶဝ်သမ်ႉပႆႇယၢမ်ႈႁွတ်ႈယၢၼ်ၵုင်ႇ။ ပေႃးၸိူင်ႉၼႆ ႁဵတ်းၸိူင်ႉၼႆ ပေႃးႁဝ်းတွပ်ႇလိၵ်ႈယဝ်ႉၼႆ မႃးလႄႇၶႃႈလႄႈ။ ပေႃးတွပ်ႇလိၵ်ႈယဝ်ႉ ႁဝ်းတေလႆႈၼင်ႈတြႃး 10 ဝၼ်း။ မႃးဝၼ်းၵမ်းလိုၼ်းသုတ်းမၼ်းၼၼ်ႉ ပေႃးမႃးႁွတ်ႈဝၼ်းၼၼ်ႉႁေ ပေႃးထႅင်ႈဝၼ်း ပေႃးႁဝ်းဢွၵ်ႇတြႃးၼႆၵေႃႈ မႃးႁဵတ်းဢၵၼ်ႇတူဝ်ဝၼ်းၼႆႉ မႃးဢွၵ်ႇတြႃးၼႆၵေႃႈ ဢွၼ်ၶႃႈၵႂႃႇတႃႈၵုင်ႈၼၼ်ႉၼႃႇ။ ဢဝ်ၵေႃႈၽွမ်ႉ ပေႃးၸဝ်ႈမႃးတီႈပၵူးၼႆႉ ၶဝ်ဢုပ်ႇၵၼ်ႁေ ၸဝ်ႈၵေႃႈ ၵွပ်ႈပိူဝ်ႈၶႃႈႁူၺ်း ၵွပ်ႈပိူဝ်ႈၶႃႈႁူၺ်းယဝ်ႉၼႆ ၸဝ်ႈၵေႃႈၶိုၼ်းသူၼ်ၸႂ်လႄႈ တေၶိုၼ်းၶဝ်ႈတိူၵ်ႈလိၵ်ႈၶိုၼ်းၼႆ ႁဵတ်းလိၵ်ႈၶိုၼ်းၼႆ ၶႃႈၵေႃႈဢၢပ်ႈပၼ်တီႈ ပၵူးသႃႇသၼမၼ်ႈတႆးၶႃႈၼႃႇ။ ပီၶႃႈဢၢပ်ႈၼၼ်ႉ ၸဝ်ႈသၼ်ႇၺႃႇၼေႃးၵေႃႈပႃး ၸဝ်ႈဝိလႃႇသလၢႆးၶႃႈ ၶဝ်ၸိူဝ်းၼႆႉၵေႃႈပႃး ဢၼ်ယၢမ်ႈယူႇ ယွင်ႁူၺ်ႈၵၼ် ၸီႉၸွမ်းၵၼ်ၸိူဝ်းၼၼ်ႉ ၸဝ်ႈသၼ်ႇၺႃႇၼေႃး တႄႉယူႇတီႈ သူၺ်ႇပုင်ႇတၼ်ႇၼိုင်ႈၼေႃႈ။ တင်းၸဝ်ႈဢၵဝုမ်ႇသ လၢႆးၶႃႈ ၶဝ်ၸိူဝ်းၼႆႉ လၢႆလၢႆပႃး ၶႃႈၵေႃႈဢၢပ်ႈပၼ် ၶႃႈတိုၵ်ႉပဵၼ် ၸဝ်ႈသၢင်ႇဢဵင်ႇၵလူး တိုၵ်ႉလႆႈ 17 ၼႆႉ ဢၢပ်ႈပၼ် မိူဝ်ႈၼၼ်ႉၼႆႉ ၸဝ်ႈလႆႈပဵၼ်ၸဝ်ႈ ဢၢပ်ႈပၼ် ၸဝ်ႈသၼ်ႇၺႃႇၼေႃးၶဝ်ၵေႃႈ ပဵၼ်ၸဝ်ႈၶႃႈ ဢၢပ်ႈပၼ် ပေႃးဢၢပ်ႈလႆႈယဝ်ႉ တီႈတႄႉၼႆႉ ဢၢပ်ႈသႃႇဢၼ်တၢင်း ပေႃးဢၢပ်ႈလႆႈယဝ်ႉၼႆ တၢင်ႇပႃးၶႂ်ႈယူႇၼႆ ၸင်ႇၵွႆႈဢၢပ်ႈ ၸွႆႈဢၢပ်ႈပၼ်ထႅင်ႈၼႆၼႃႇ။ ပဵၼ်သဵၼ်ႈပဵၼ်သၢႆ ပီၼၼ်ႉတင်းမူတ်းၼႆႉ ၶဝ်မီး 19 ပႃး ဢွၼ်တၢင်းၼၼ်ႉၼႆႉ ၶဝ်မီးသၢမ်ပႃးၶႃႈၼႃႇ။ မီးၸဝ်ႈသြႃႇဝႆႉမႃး ၵျွင်းၽိတ်ႉၵၢတ်ႈႁဝ်း မိူဝ်ႈလဵဝ်ႁေ ၸဝ်ႈဢတိၵ်ႈၸ မိူင်းၵိုင် ဢၼ်ထၢၵ်ႈၵႂႃႇပဵၼ်ၸဝ်ႈမိူင်း မိူဝ်ႈလဵဝ်ၼႆႉႁေ ၼႆႉမီးဢွၼ်တၢင်း ပီဢွၼ်တၢင်းသုတ်း ပီၶႃႈယူႇတီႈပုၼ်ႉ ဢွၼ်တၢင်းသုတ်းမီးသၢမ်ပႃး။ ၵမ်းၼႆႉ ၸဝ်ႈၶဝ်မႃးထႅင်ႈ 16 ပႃး ၶဝ်မီး 19 ပႃး။ ပဵၼ်ၸုမ်းယႂ်ႇၸုမ်းလူင် မီးဢဵၼ်မီးႁႅင်း။ ပေႃးဢၢပ်ႈယဝ်ႉ ႁဝ်းလႆႈၶၢဝ်းယၢမ်း တႃႇမိူဝ်းလႄႇႁိူၼ်း လိူၼ်ၼိုင်ႈ။ ၶႃႈၵေႃႈဝႃႈ မိူဝ်း ပႆႇမိူဝ်းၸႂ်းပေႃႈမႄႈၵၼ် ပႆႇမိူဝ်းမိူင်းတႆးၼႃႇ။ ပႆႇယၢမ်ႈႁွတ်ႈတႃႈၵုင်ႈၼႃႇ။ ၸဝ်ႈဢွၼ်ၶႃႈၵႂႃႇတႃႈၵုင်ႈၼၼ်ႉၼႃႇ ပဵၼ်ၸဝ်ႈဢၼ်ၵေႃႈ ၼႄႉၼမ်းတႃႈၵုင်ႈပၼ်ၶႃႈ။ ၵႂႃႇသူင်ႇပၼ် ဢၼ်တႃႈၵုင်ႈၼႆႉ တီႈလႂ်ပဵၼ်တီႈလႂ် ၼႆႉပဵၼ်သူၼ်သတ်း ၼႆႉပဵၼ်သူၺ်ႇတၵူဝ်ႇ ၼႆႉ သမ်ႉမီးၸဝ်ႈၵလျႃႇၼ ဢၼ်ယူႇတီႈသူၺ်ႇၵူႇၼႆႉ ၵေႃႈယူႇတီႈမေႇတိၼီႇၼႆႉ ဢွၼ်ၵႂႃႇလႄႇၸဝ်ႈထႅင်ႈ။ ႁဵတ်းၸိူင်ႉၼၼ်ၼႆႉ ၶႃႈသမ်ႉၶႂ်ႈႁဵၼ်းဢင်းၵိတ်ႉၼႆႉ ၵႂႃႇလိုဝ်ႈတီႈၸဝ်ႈၶွင်မေႇတိၼီႇ တီႈၸဝ်ႈၵလျႃႇၼလႄႈ ၶဝ်ၵေႃႈႁဵၼ်း ABC မႃး ဢၼ်ၸိူဝ်းၼၼ်ႉလႄႈ လႆႈၶွပ်ႈၸႂ်ၼႃႇ ၶွပ်ႈၶုၼ်းမုၼ်ႁဝ်းၸဝ်ႈ လႆႈၸွႆႈထႅမ်ၶႃႈမႃး။ ၶႃႈပေႃးလႆႈႁဵၼ်းဢင်းၵိတ်ႉႁေ လိုၼ်းသုတ်းၵေႃႈ ၽွၼ်းလီၼႆႉ လႆႈၵႂႃႇၶဝ်ႈထိုင် ၸၼ်ႉၸွမ်ဢွၵ်ႉသ်ၾိူတ်ႉမႃးၶႃႈၼႃႇ။ ၼႂ်းဢၼ်ႁဝ်းႁဵၼ်းႁႃႈပၢင်းၼႆႉၵေႃႈ ပိူဝ်ႈသင်သမ်ႉယူႇတီႈ ပိၺ်ႇၺႃႇရမိၵ ၼႆႉ မင်ႇၵလႃႇတွင်ႇၺုတ်ႈၼႆႉ သမ်ႉၵႆတီႈယၢၼ်ၵိၼ်း သဝ်းၵေႃႈမႃးႁဵၼ်းၸွမ်းႁဝ်း ႁဝ်းႁဵၼ်းႁင်းၵူၺ်း။ ဢဝ်ပေႃးထိုင်တီႈၶဝ်ႈမၼ်ႈတႆႇမႃးၼႆလႄႈ ၶၢမ်ႈၶိုၼ်းၸူးသဝ်းမိူဝ်းၶိုၼ်း။ ၵမ်ႈၽွင်ႈပိူၼ်ႈတေဢမ်ႇယၢမ်ႈႁူႉၼင်ၶွင်မိူဝ်ႈလဵဝ်ၼႆႉ ႁဝ်းမၼ်းဢႃႇယုယႂ်ႇမႃးၼႃႇ ၵမ်ႈၽွင်ႈႁၼ်ထိုင်ဝႃႈ ႁဝ်းပဵၼ်မုၼ်ၸဝ်ႈလူင် မိူဝ်ႈႁဝ်းယူႇတီႈပၵူးမၼ်ႈတႆႇႁႄႉ သၢဝ်တေဢွၼ်ၶႃႈၵႂႃႇတီႈတႃႈၵုင်ႈၼၼ်ႉ ဝႂ်ၵႃးၵေႃႈဢမ်ႇလႆႈ ဝႂ်ၵႃးၵေႃႈဢမ်ႇလႆႈ ၵႃႈငိုၼ်းၵေႃႈ ၵႃး 5 ပျႃး ၵႃးလူတ်ႉၾႆးၵေႃႈ 5 ပျႃးၼႆႉၼႃႇ ၶႃႈတေဢမ်ႇမီးဢမ်ႇမူတ်းဢဝ်ငိုၼ်း ဢၼ်ၸိူဝ်းၼႆႉ ပိုင်ႈဢိင်သၢဝ်ၵၼ်ၼႃႇ။ ၵႂႃႇ ပေႃးတေၵႂႃႇၶီႇလူတ်ႉၾႆး ၶီႇရထႃးၼႆႉ ၵူၼ်းတဵမ်ၼႃႇၼႃႇ။ တေၶိုၼ်ႈတၢင်းဢၼ်ပိူၼ်ႈၶိုၼ်ႈၼႆႉ တၢင်းၶိုၼ်ႈလႆၼႆႉ ဢမ်ႇၸၢင်ႈၶိုၼ်ႈ။ တေလႆႈႁိုဝ်ၶိုၼ်ႈၼႆ သၢဝ်လၢတ်ႈၼႄၶႃႈ။ ဢွၼ်ၵၼ်ၸွၵ်းၶိုၼ်ႈတၢင်းၽၵ်းတူႁူးလႅင်းၼႆႉ သၢဝ်ၸွၵ်းၶိုၼ်ႈႁူးလႅင်းၽၢႆႇ ၶႃႈၸွၵ်းၶိုၼ်ႈႁူးလႅင်းၽၢႆႇၼႆႉ ၼႂ်းၵႄႈၼၼ်ႉ ဢမ်ႇၸၢင်ႈၵႂႃႇႁႃၵၼ်ၼႃႇ။ ၵူၼ်းၼႆႉၵပ်းၼႃႇ ၵႂႃႇႁွတ်ႈတႃႈၵုင်ႈမႃး တေလႆႈလူင်းတီႈလႂ် ပႆၵႂႃႇႁွတ်ႈပူႇတၢင်ႇလူင် လႆႈလူင်းတီႈ ၸွမ်းတၢင်းၼၼ်ႉ တီႈၸၢင်ႈပိၺ်ႇၺႃႇရမိၵ ပေႃးယဝ်ႉပႆၵႂႃႇ။ ၸိူင်ႉၼၼ်တႄႉ ပေႃးမႃးလၢတ်ႈမိူဝ်ႈလဵဝ်ၵေႃႈ ပဵၼ်လွင်ႈၸႂ်တိုၼ်ႇတဵၼ်ႈ exciting ၵပ်းၵေႃႈၵပ်း မႆႈၵေႃႈမႆႈ ပဵၼ်ၶၢဝ်မႆႈၶႃႈၼႃႇ တေႃႇတိုၵ်ႉယဝ်ႉပဵၼ်လိူၼ်ႁႃႈ။ ၵူၺ်းပဵၼ်ၼႆၵေႃႈလီၶႃႈတႄႉ မၼ်းမႆႈႁိုဝ်ပေႃးၸိုမ်းသေတႃႉၵေႃႈ ၵေႃႈမီးဢူၺ်းၵေႃႉလီႁဝ်း မႃးၸူးႁဝ်းၵႂႃႇတႃႈၵုင်ႈၼႆႉ ၼႂ်းၸႂ်တႄႉ မၼ်ႈၸႂ်ဝႆႉ ၶတ်းယဵၼ်ၸႂ်ဝႆႉ။ ႁဝ်းသမ်ႉယူႇၼႂ်းတိူဝ်ႉလိၵ်ႈမႃးသေႇသေႇၼႃႇ ၶႃႈတွင်းဝႆႉ လိုၼ်း ဝၼ်းၵမ်ႈတၢင်းသုတ်းၼၼ်ႉ ၵၼ်ၼွၼ်းၼႂ်းပိၺ်ႇၺႃႇရမိၵၼႆႉ မိူင်းလႅင်းၸင်ႇႁႂ်ႈတိုၼ်ႇ တႄႉမၼ်းတွပ်ႇလိၵ်ႈမႃး ႁဵတ်းလိၵ်ႈမႃးႁိုဝ်ၼႃႇၼႃႇ။ ဢၼ်ၼွၼ်းတေႃႇမိူင်းပေႃးလႅင်းၼႆႉ မီးသေပွၵ်ႈၵႃႈ မီးပွၵ်ႈၼၼ်ႉ ၸႂ်ၼႆႉတွင်းဝႆႉတေႃႇမိူဝ်ႈလဵဝ်။ ယူႇတီႈၼၼ်ႈႁႄႉလႄႈ ၶႃႈတုင်းသွမ်းၸိူင်ႉၼၼ်ႁႄႉ လိုၼ်းသုတ်းၵေႃႈ မိူၼ်ၶႃႈဢဝ်မႃးၵႆႉ လႆႈႁဵတ်းလိၵ်ႈ တီႈယၢၼ်ၵိၼ်ႁႄႉ လႆႈပိုၼ်ႉထၢၼ်မႃးၼိုင်ႈဢိတ်း ၸပ်းယိၼ်းၶႃႈၼႃႇ။ ပေႃးထႅင်ႈပီမႃး ပေႃးတွပ်ႇလိၵ်ႈယဝ်ႉႁႄႉ သၢဝ်ၵေႃႈမိူဝ်းၶိုၼ်းၵဵင်းတုင် ၶႃႈၵေႃႈမိူဝ်းလႄႇၶိုၼ်းပေႃႈမႄႈတီႈလႃႈၶႃႈ။ ၶဝ်သမ်ႉၵႂႃႇတီႈတႃႈၵုင်ႈၶိုၼ်း ၵႂႃႇႁဵၼ်းဢင်းၵိတ်ႉၶိုၼ်း။ ဢဝ်လူး မၼ်းႁႃႁဵၼ်းယၢပ်ႇၼႃႇ ၸူႇသဵၼ်ႇၵေႃႈႁႃယၢပ်ႇ ၸူႇသဵၼ်ႇဢၼ်တေသွၼ်ဢင်းၵိတ်ႉ ပၼ်ႁႂ်ႈပေႃးမေႃႁႃယၢပ်ႇ မိူဝ်ႈပၢၼ်ၼၼ်ႉ ႁဝ်းသမ်ႉၵႂႃႇၼွၼ်း ၵႂႃႇလိုဝ်ႈတီႈလႅင်းႁၢၼ်ၶႃႈၼႃႇ တီႈလႅင်းႁၢၼ် ဢၼ်ႁဝ်းတႄႇမႃး ပီၵမ်ႈတၢင်းသုတ်းၼႆႉ ႁဝ်းတႄႇၼႆႉ ၶႃႈသမ်ႉတႅမ်ႈဝွၵ်းၶၢႆၼႆႉ တႅမ်ႈဝွၵ်းၶၢႆ ပၼ်ၸိုဝ်ႈ ပၢႆၵမ်ဝႃႈ ၶိူဝ်းၸၢႆးလၢႆးၶႃႈၼႆႉ ဢၼ် ၼိုင်ႈပီ ပီဢၼ်တၢင်းသုတ်းၼႆႉ ဢွၵ်ႇပပ်ႉၼိုင်ႈ၊ ပီထီႉသွင်ၼႆႉ ဢွၵ်ႇသွင်ပပ်ႉ၊ ပီထီႉသၢမ် ဢွၵ်ႇပပ်ႉ ပပ်ႉတင်းသီႇပပ်ႉၼႆႉ သမ်ႉလႆႈတႅမ်ႈၼႂ်းၸႄႈၶႆႈၶဝ်လူး၊ မၼ်းမီးၶွမ်ႇပိဝ်ႇတႃႇ မၼ်းလႆႈၽိမ်းၼႂ်းၶွမ်း လႆႈတႅမ်ႈၼႂ်းၸႄႈၶႆႈႁႄႉ။ ပေႃးဢိတ်းသမ်ႉၵႂႃႇၵိင်ႈတီႈဢၼ်ပိူၼ်ႈႁွင်ႉဝႃႈ ၵႅတ်ႉသ် ၼၼ်ႉၼၼ်ႉ ဢၼ်ၸႃႉဢိတ်းၸိူင်ႉၼႆ ဢိတ်းတီႈတၢင်း 29 ပုၼ်ႉ 27 29 ၸိူဝ်းမၼ်းၼႂ်းဝဵင်းပုၼ်ႉ ၸႄႈၵေႃႈ ႁဝ်းၵေႃႈလိူၵ်ႈၸွမ်းၵၼ်ၼေႃႈ လိူၵ်ႈ ၸႄႈၼႆႉ ဢူဝ်ႈ ၵႃႈၼႃႇ ပႆႇပဵၼ်ၼႆ ဢၼ်ၼႆႉ ၵႃႈၼႃႇ ပႆႇပဵၼ်ၼႆ ၵႃႈၶၼ်မၼ်း တေမူတ်း ဢိတ်းၼိုင်ႈပွၵ်ႈၼႆႉ 300 ပပ်ႉ 400 ပပ်ႉၼႆႉ ၼိုင်ႈပပ်ႉၼႆႉ တေမႅၼ်ႈမွၵ်ႈ 40 ပႅၵ်ႉ 35 ပႅၵ်ႉ ၸိူင်ႉၼႆ။ ဢၼ်ၼၼ်ႉၼႆႉ ႁဝ်းလိူၵ်ႈၸႄႈ ဢၼ်ပွင်ႇတၢင်းသုတ်းၼႆႉ လိူၵ်ႈၸႄႈ ဢၼ်ထုၵ်ႇလိူဝ်ပိူၼ်ႈၼႆႉၼႃႇ သီၶႆႇလမ်လမ်ၼႆႉ သမ်ႉၼႃႇၼႃႇ။ ၶႃႈၵေႃႈ မေႃတႅမ်ႈႁၢင်ႈ ၶတ်းၸႂ်တႅမ်ႈႁၢင်ႈၼႃႇ။ ၽႂ်မီးပပ်ႉၸိူင်ႉၼၼ်ၵေႃႈ မေႃဝႃႈ ပေႃးႁၼ်ၼၼ်ႉၼၼ်ႉတႄႉ တေႁၼ် ဢၼ်ဝွၵ်းၶႃႈႁေ တူဝ်လိၵ်ႈၶႃႈသမ်ႉႁၢင်ႈလီၵၼ်ၼႃႇ တူဝ်လိၵ်ႈသၢဝ်သမ်ႉႁၢင်ႈလီ သၢဝ်သမ်ႉၵူတ်ႇတႅမ်ႈပၼ်ၼႆႉ ၼႆႉပဵၼ် ပေႃးလၢတ်ႈၵႂၢမ်းထႆးၵေႃႈ ပဵၼ်ၽူၼ်ငၢၼ်း ပဵၼ်လၢႆး ၼမ်ႉတိၼ်လၢႆးမိုဝ်းႁဝ်း။ ပေႃးပပ်ႉၸိူင်ႉၼၼ် သမ်ႉၸွတ်ႇတူဝ်မိူင်းၵၢင်ၵၼ်ၼႆႉ ဝွၵ်းဢၼ်တၢင်းသုတ်းၼၼ်ႉ ၸႃႉတေၶုၵ်းၸႂ်လႆႈ မၼ်းလၢတ်ႈလွင်ႈၸႂ်ႁတ်းႁၢၼ် လွင်ႈယွမ်းၵၢၼ်ႉ ပဵၼ်ၸိူင်ႉၼႆ။ ဢၼ်ၸိူင်ႉၼၼ် မၼ်းဢွၵ်ႇမႃးၼႂ်းႁူဝ်ၶႃႈ မိူဝ်ႈၽွင်းဢႃႇယုမွၵ်ႈၵႃႈၼၼ်ႉ ၶႃႈတႅမ်ႈၵေႃႈ မၼ်းတႅမ်ႈဢွၵ်ႇမႃးလႆႈလီ သၢဝ်ၵေႃႈ တိုၼ်းၽွမ်ႉႁေ မႃးတႅမ်ႈ ၸႂ်ယၢဝ်းတႅမ်ႈပၼ် ႁဵတ်းမိူဝ်ႈလဵဝ်တႄႉ ပိူၼ်ႈႁွင်ႉဝႃႈ ၶဝ်ႈၾေႃႇမႅတ်ႉ ဢၼ်ဝႃႈၸိူင်ႉၼၼ်ၼႃႇ။ ၶဝ်ႈၾေႃႇ မႅတ်ႉမၼ်းၵႂႃႇ ၽႃႇႁၢင်ႈပပ်ႉဝႃႈၸိူင်ႉၼၼ်ၼႃႇ။ မိူဝ်ႈလဵဝ်လႄႈ ပိူၼ်ႈႁဵတ်းထိုင် ဢၼ်သွပ်ႉဝႄးမၼ်းၵေႃႈ ၶိုတ်းၵၢပ်ႈၼႆႉ ၽၢၼ်ႇၶွမ်းၼႆႉ ပၢၼ်ႁဝ်းၼၼ်ႉ မၼ်းမီးလူး မၼ်းမီးၼႆႉ ၸႂ်ႉၼႂ်းၸေႈၶႆႇၼၼ်ႉၼႆႉ သြႃႇသမ်ႉပႆႁဵတ်းၽၢင်ႁၢင်ႈ ဢီႈသင်ၵွၼ်ႇၼၼ်ႉၼႃႇ ႁဵတ်းၽၢင်ႁၢင်ႈ ပပ်ႉလိၵ်ႈႁၢင်ႈပေႃးဢွၵ်ႇမႃးၼႆႉ ဢၼ်ၼႆႉၵေႃႈလႄႈဝႃႈ ၽွၼ်းလီယႂ်ႇတႄႉတႄႉ ၼႃႇ ၵျေးၸူးယႂ်ႇတႄႉတႄႉ ႁဝ်းႁဵတ်းၵၢၼ်မႃးၸွမ်းၵၼ် တၢင်းၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈ ၶဝ်ဝႃႈ တႃႇလိၵ်ႈလၢႆးတႆးၼႃႇ မိူဝ်ႈၽွင်းၼၼ်ႉၼႆႉ လိၵ်ႈလၢႆးတႆးမၼ်းႁႃယၢပ်ႇၼႆႉၼႃႇ ႁဝ်းႁူမ်ႈၵၼ်ႁဵတ်းမႃး တႄႇပီထီႉသွင်ထီႉသၢမ်ၼၼ်ႉ ႁဝ်းၵေႃႈ လိုဝ်ႈလီလႅင်းႁၢၼ် ႁူမ်ႈပိုင်ႈၽူၺ်း သြႃႇလူင်ၵွၼ်းယူးၵေႃႈ ဢွၼ်ၵၼ်ႁဵတ်းမႃးၼၼ်ႉၶႃႈၼႃႇ။ ၸဵမ်မိူဝ်ႈႁဝ်းယူႇယွင်ႁူၺ်ႈၼၼ်ႉ ႁဝ်းၶႂ်ႈတူၺ်းလိၵ်ႈ ပိုၼ်ၶၢဝ်ႇႁေ ၶႂ်ႈတူၺ်းလိၵ်ႈပိုၼ်းၵူၼ်းသီႇသဵင်ႈယႂ်ႇၸိူဝ်းၼႆႉၼႃႇ။ သြႃႇၶဝ်ယူႇတီႈတႃႈၵုင်ႈၵေႃႈ ယေႃးၵႃႇၼႆႉၵေႃႈ ယႂ်ႇတီႈလီ ႁႃသိုဝ်ႉပပ်ႉၵေႃႈ ပပ်ႉမွင် ပပ်ႉၸိုဝ်ႈ ဢၼ်ပပ်ႉပိုၼ်းသုၼ်ႇတူဝ် ၵူၼ်းၽူႈၼမ်း ဢၼ်ပိူၼ်ႈပိၼ်ႇဝႆႉၽၢႆႇမၢၼ်ႈၸိူဝ်းၼႆႉတူၺ်း။ ပေႃးတူၺ်းယဝ်ႉၼႆ ႁဝ်းၵေႃႈ ၶၢဝ်းယၢမ်းတၼ်းၼႆႉ ၶၢဝ်းယၢမ်းႁဵတ်းၵၢၼ် မႃးၼင်ႈႁႂ်ႈဢုပ်ႇၵၼ် မႃးလႅၵ်ႈလၢႆႈတၢင်းႁူႉၵၼ် ႁဵတ်းၸိူင်ႉၼႆ ၶဵင်ႇပၼ်ႁႅင်းၸႂ်ၵၼ်ၼၼ်ႉ ယူႇတီႈၸိူင်ႉၼႆ ႁဝ်းၶႃႈမႃးႁူမ်ႈၵၼ်တီႈ ႁူမ်ႈၵၼ်ႁဵၼ်းလိၵ်ႈၶိုၼ်းတီႈ ပၶူးတႃႇၼမၼ်းတႆး ၼၼ်ႉလႄႈ ၵေႃႈ ၶႃႈႁွတ်ႈဢွၼ်တၢင်း ၼႂ်းၸၼ်ႉသုင်ၵႂႃႇ ၼႆႉ ပေႃးသြႃႇၶဝ်မႃးႁွတ်ႈၼႆၵေႃႈ တင်းၸဝ်ႈသြႃႇၼေႃးၶဝ် တီႈဢၼ်ပွင်ႇၸႂ် လိၵ်ႈၸိူဝ်းၼၼ်ႉၼႆ ၶဝ်ၶိုၼ်း မီးသွၼ်ပၼ် သြႃႇၶဝ်ၸိူဝ်းၼၼ်ႉၼႃႇ သြႃႇၶဝ်ၵေႃႈ ဝႆႉမိူၼ်ၵႃႈ ဝႆႉမိူၼ်ပဵၼ်ႁူဝ်ၼႃႈ ဝႆႉမိူၼ်ၶူးၼႆႉ ဢႃႇယုၶႃႈလဵၵ်ႉလိူဝ် သြႃႇၶဝ်ၼႆႉၵေႃႈ သြႃႇၶဝ်ဝႆႉၼၵ်းဝႆႉၼႃႇ ဢၼ်ၸိူဝ်းၼႆႉၵေႃႈ ၶႃႈၵေႃႈ ၶွပ်ႈၸႂ်ထိုင် ၵေႃႈမီးပွၵ်ႈၼိုင်ႈ တၢင်းႁၼ်ထိုင်ႁဝ်းမႅၼ်ႈၵၼ် မိူဝ်ႈပိူၼ်ႈတေႁဵတ်းမၢႆၽၢင် သင်ႇၶႃႇၼႃႇ ဢၼ်ႁွင်ႉ ၽၢႆႇမၢၼ်ႈႁွင်ႉ တႃႇတၼႃႇမတ်ႉၼၼ်ႉ ၸဝ်ႈသြႃႇတီႈၵျွင်းၶဝ် သမ်ႉဝႃႈၸိူင်ႉႁိုဝ် ႁႂ်ႈယွၼ်းတီႈၵမ်ႉထႅမ်တီႈ ၸဝ်ႈသြႃႇမိူင်းလႂ်မိူင်းၼၼ်ႉမႃးၼႆႉ သြႃႇသမႃးၵဝ်ႇမႃး ၶႃႈသမ်ႉဝႃႈ ႁဝ်းလီယွၼ်း ႁဝ်းလီယွၼ်း လီၶတ်းၸႂ်ယွၼ်း လီယွၼ်းဢၼ်တႄႉၼႃႇၵႂႃႇ။ ပေႃးႁဵတ်းၸိူင်ႉၼႆ သြႃႇသမႃးဢဝ်တင်းသွင်ၽၢႆႇၼႆႉ ၶဝ်ၸင်ႇလႆႈႁူႉၸၵ်းၵၼ်ၵႂႃႇ။ တႄႇဢုၵ်ႉလူင် ၸဝ်ႈသြႃႇလူင် တၢင်ႇဝရ ပႃႇလိပႃႇရၵု ယွၼ်းၼၼ်ႉလႄႈ ၶႃႈၵေႃႈၶႂ်ႈယွၼ်း။ သြႃႇသမ်ႉဝႃႈ ဢမ်ႇလူဝ်ႇယွၼ်း။ ႁဵတ်းၸိူင်ႉၼႆ လိုၼ်းသုတ်း ႁွတ်ႈၶဵင်ႇၵၼ်ၼႆႉ ၵေႃႈဢမ်ႇလၢတ်ႈတေႃႇၵၼ် ဢမ်ႇလၢတ်ႈတေႃႇၵၼ် မီးႁိမ်းပီယူႇ။ ၸဝ်ႈသြႃႇၼေႃးၶဝ်ၸိူဝ်းၼႆႉ မႃးၶဝ်ႈၶႄႇၵၢင်ၵေႃႈဢမ်ႇလႆႈ။ မိူဝ်ႈပၢၼ်ၼၼ်ႉလႄႈ ဢၼ်သၢၼ်ၶတ်းၵၼ်ၼႆႉ ပဵၼ်ဢမေႇရိၵၼ်ႇတင်းသူဝ်ႇဝီႇယႅတ်ႉၶဝ်ၼႃႇ။ မိူၼ်ဢမေႇရိၵၼ်ႇတင်းသူဝ်ႇဝီႇယႅတ်ႉၶဝ် ႁဵတ်းဢမ်ႇလၢတ်ႈတေႃႇၵၼ်ၼၼ်ႉၼႃႇ ၸိူင်ႉၼႆၶဝ်ဝႃႈ။ ပဵၼ်ၼႆၵေႃႈလီ လိုၼ်းသုတ်းၼႆႉၶိုၼ်း ပဵၼ်တႆးၵေႃႈလီ ၶိုၼ်းပွင်ႇၸႂ်ၶိုၼ်းၼႆႉ ပွင်ႇၸႂ်ဢၼ် ဝႂ်တူဝ်ၸိူဝ်းၼၼ်ႉၵေႃႈ လႆႈႁင်းၽႂ်မၼ်းၼႆႉ ႁဝ်းၸိူဝ်းၼႆႉ ပဵၼ်ဝႂ်တူဝ်ပၵူဝ်းမူတ်းၶႃႈၼႃႇ။ ပဵၼ်ၸဵတ်း ပၶၼ မႆႉၸိူၼ်းတႃႉ ၶွပ်ႇႁေၼႆႉ ပဵၼ်မၢႆၶွပ်ႇမၢႆမၼ်း ႁဝ်းလႆႈပၵူဝ်း။ ၸိူဝ်းလႆႈမိူင်းတႆးတႄႉ ပဵၼ်မၢႆ 13 ႁဝ်းလႆႈပဵၼ်မၢႆ 7 ၶႃႈ။ လႆႈလီတိူင်းပၵူဝ်းမႃး ယူႇတီႈၼၼ်ႈႁေ သြႃႇၵေႃႈ ယဝ်ႉၵႂႃႇၸၼ်ႉၵၢင်ႁေ ယဝ်ႉၵႂႃႇၸၼ်ႉလူင်ႁေ သြႃႇၵေႃႈသမ်ႉ ႁၼ်ဝႃႈ ၶႃႈပဵၼ်တူဝ်ယၢင်ႇၼႆ ယိူင်ႈၸွမ်းၶႃႈ ၽိူဝ်ႇၶႃႈတွပ်ႇပႃႇလိ တွပ်ႇပႃႇလိ သြႃႇၶဝ်ၵေႃႈ ယိူင်ႈၸွမ်းၼႆ သြႃႇၶဝ်ယင်းတၼ်းတွပ်ႇပႃႇလိယူႇဢိတ်း။ ၸႃႉ ဝူင်ႈၼႆႉၼႃႇ ႁဝ်းယူႇတီႈပၵူဝ်းမႃးၼႆႉ ႁဝ်းဢွၼ်ၶတ်းၸႂ်ၶႃႈၼႆႉ ၶႃႈယင်းတွင်း ၶႃႈယင်းတွင်း ဢၼ်တွပ်ႇလိၵ်ႈၼႂ်း ဢၼ်ၸၢမ်းမၼ်းၼႂ်းၵျွင်းၼႆႉ တႃႇလိူၼ် တႃႇဝူင်ႈ တႃႇသီႇၼိုင်ႈၼၼ်ႉၼႃႇ တႃႇသီႇၼိုင်ႈၼၼ်ႉ ဢၼ်လႆႈမၢႆၼိုင်ႈၼႆႉ ပဵၼ်သင်ႇၶႃႇတႆးမူတ်း။ ၸၼ်ႉၶူးၼႆႉ ပဵၼ်သြႃႇၵျွင်းပိတၵ သြႃႇဝၢႆးမႃးၼႆႉလႆႈ၊ ၸၼ်ႉလူင်ဢမ်ႇၶႃႈၵေႃႈလႆႈ တွပ်ႇပႃႇလိ၊ ၸၼ်ႉၵၢင်ဢမ်ႇသြႃႇၵေႃႈလႆႈ။ ၸၼ်ႉဢွၼ်ႇ ၸဝ်ႈသြႃႇၶုင်းလူင် မိူဝ်ႈလဵဝ်ၼႆႉ မိူင်းသူႈ ၸဝ်ႈသြႃႇဝၼ်းၼသီႇရိလႆႈ ၸၼ်ႉၸေႇၽိမူႇလသမ်ႉ ၸဝ်ႈသြႃႇမိူင်းၼၢင်း မိူဝ်ႈလဵဝ်ၼႆႉ ၸဝ်ႈမၼ်းတၼႃႇႁဝ်းၼႆႉသမ်ႉလႆႈၼႆႉ ပဵၼ်ႁဝ်းမူတ်းဢႃႈ။ ႁဝ်းၵေႃႈ ဢဝ်ၼႃႈဢဝ်တႃ သင်ႇၶႃႇတႆး ယူႇလီလီ ယူႇၸွမ်းမၢႆမီႈႁေ ၶတ်းၸႂ်လိၵ်ႈႁေၼႆ ႁဵတ်းၸိူင်ႉၼၼ်မႃး။ ဢၼ်ၸိူဝ်းၼၼ်ႉၼႆႉ ပဵၼ်တီႈလီ ဢဝ်ၵုင်ႇဢဝ်မုၼ်ၶႃႈ။ ၶိုၼ်း လႆႈၶိုၼ်း တွင်းၶိုၼ်း ၵူႈၸဝ်ႈၵူႈပႃး ၸဵမ်ၽီၸဵမ်ၵူၼ်းၼႆႉလႄႈ ႁႂ်ႈသြႃႇႁဝ်းလႆႈ ဢဝ်ၵုသူဝ်ႇၸိူဝ်းၼႆႉ ပဵၼ်ဢဵၼ်ႁႅင်း တႃႇတေသိုပ်ႇၶၢဝ်းတၢင်းမိူဝ်းၼႃႈသေၵမ်းၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၼႃႇ သြႃႇႁဝ်းၵေႃႈႁွင်ႉ ၸိူဝ်းပဵၼ်လုၵ်ႈၼွင်ႉၸိူဝ်းၼႆႉ ၶိုၼ်ႈမႃးၸွမ်းထႅင်ႈ ပဵၼ်ၵုသူဝ်ႇထႅင်ႈၶႃႈ။ ပႃးၸဵမ် ၸဝ်ႈၶူး တွၵ်ႇတႃႇသႅင်ပၼ် ပၺ်ႇၺႃႇဝမ်ႇသ ဢၼ်ၵႂႃႇလႆႈထိုင်တီႈၸုမ်း ၸုမ်းတွၵ်ႇတႃႇတီႈမိူင်းသီႇႁူဝ်ႇၼၼ်ႉ ၼႆႉၵေႃႈ ပိူဝ်ႈသြႃႇႁွင်ႉၵႂႃႇ ဢၼ်ႁွင်ႉမႃးယူႇပၵူဝ်းၵေႃႈ ပဵၼ်သြႃႇ တႃႇတေႁွင်ႉၵႂႃႇတီႈသီႇႁူဝ်ႇပုၼ်ႉၼႆႉၵေႃႈ ပိူဝ်ႈသြႃႇႁဝ်း တိုၵ်းသူၼ်းၼႆႉ ၶႃႈၵေႃႈႁွင်ႉၵႂႃႇႁေ လိုၼ်းသုတ်းၼႆႉ ၶႃႈႁွင်ႉၵႂႃႇတီႈမိူင်းဢင်းၵိတ်ႉႁေ ယူႇမိူင်းဢင်းၵိတ်ႉၼႆႉ မီးႁိမ်း 20 ပီ။ ၵျွင်းႁဝ်းၶႃႈ တီႈဢင်းၵိတ်ႉတင်းသွင်ၵျွင်း တီႈမိူင်းသိူဝ်ႇပီးယႃးၵျွင်းၼိုင်ႈ မိူင်းႁင်ႇၵေႇရီႇၵျွင်းၼိုင်ႈၼၼ်ႉ ၸိူင်ႉၼႆၼႆႉ မၼ်းၸဝ်ႈ တီႈမိူဝ်ႈၶႃႈမီး မၼ်းၸဝ်ႈ လူလွမ်လုမ်းလႃးလႆႈ ၵူႈဢၼ် ပေႉတူဝ်ႈၸိူင်ႉၼႆ။ ဢၼ်ၸိူင်ႉၼႆဝႃႈ ပဵၼ်ၵုသူဝ်ႇ သြႃႇႁဝ်းၸွႆႈပူၵ်းပွင် မၼ်းၸဝ်ႈၼႆႉၶႃႈၼႃႇ။ လီပဵၼ်မုတိတႃႇ လီဢဝ်ၵုင်ႇဢဝ်မုၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၽဝသြႃႇႁဝ်းၼႆႉ ၵၢၼ်မၼ်းႁဵတ်းၵႂႃႇလီၼႃႇၶႃႈ။ ႁဵတ်းၵၢၼ်လီ ၶတ်းၸႂ်ႁဵတ်းလီသေႇသေႇ။ ပေႃးလၢတ်ႈဢင်းၵိတ်ႉၵေႃႈ You always do your best. You always did your best. And I always did my best. ၶႃႈႁဝ်းၶတ်းၸႂ်ႁႂ်ႈလီတီႈသုတ်းသေႇသေႇ။ ဢၼ်ႁဝ်းၶတ်းၸႂ်လီၼႆႉ မၢင်ပွၵ်ႈၼႆႉ မၼ်းၵုမ်ႇထူၼ်ႈၶႃႈၼႃႇ မၼ်းပဵင်းပေႃး ၵွပ်ႈပိူဝ်ႈၼၼ်လႄႈ ၽွၼ်းငၢၼ်းမၼ်း ဢၼ်ဢွၵ်ႇမႃးၼႆႉ မၼ်းလႆႈဢၼ်လီ မၼ်းလႆႈဢၼ်လီတီႈသုတ်း။ ပဵၼ်ၸိူင်ႉႁိုဝ်သေတႃႉၵေႃႈ ႁဝ်းလီလႆႈႁၢၼ်ႉၸႂ် လီလႆႈၽုမ်းၸႂ် လီလႆႈပဵၼ်ပီတိ မုတိတႃႇ ၸွမ်းဢၼ်ႁဝ်းၶတ်းၸႂ်ၼၼ်ႉၶႃႈ ဝီႇရိယပႃႇရမီႇႁဝ်း။ ယူႇတီႈၸိူင်ႉၼၼ်ႁေၶႃႈ ယဝ်ႉၸၼ်ႉၶူးႁေ ပဵၼ်ၶူးထႅင်ႈ တီႈပၶူဝ်းမၼ်းထႅင်ႈႁေ ပီလႄႈ လႆႈလၢတ်ႈလွင်ႈၶႃႈ လႆႈလၢတ်ႈပႃးလွင်ႈသြႃႇႁဝ်း ၵွပ်ႈပိူဝ်ႈ မၼ်းလွင်ႈသြႃႇႁဝ်းလႄႈ တင်းလွင်ႈၶႃႈၼႆႉ မၼ်းယၢၼ်ၵၼ်လႆႈ။ ႁဝ်းၶႃႈယူႇပၵူဝ်းၼႆႉ ဢမ်ႇၸႂ်ႈၶႃႈယူႇမၼ်းတလေး ယူႇပၵူဝ်းၶႃႈယူႇမၼ်းတလေး ၶႃႈယူႇမၼ်းတလေး ၶႃႈၵႂႃႇႁဵတ်းတၢင်းၸရိယႃႇ ယူႇတီႈသီႇသဵၼ်ႇၼႆႉ ပေႃးယဝ်ႉ ပေႃးထႅင်ႈပီၵွၼ်ႇ သြႃႇႁဝ်းၵေႃႈၵႂႃႇတီႈပုၼ်ႉ တင်းၸဝ်ႈဝိလႃႇသ လၢႆးၶႃႈႁဵတ်းၼႆႉ ၵႂႃႇႁဵတ်းၸၼ်ႉၶူးၸွမ်းမၼ်းတီႈၼၼ်ႈၼၼ်ႉၼႃႇ ၵႂႃႇႁဵတ်းၸၼ်ႉၶူး ၵွပ်ႈပိူဝ်ႈသင် ပိူင်ပီၶႃႈဢွၵ်ႇၼၼ်ႉ ၸဝ်ႈၶူး ဢၼ်ပႃးယႂ်ႇပႃးလူင် တီႈပၵူဝ်းမၼ်းၼႆႉ ဢွၵ်ႇၵႂႃႇၼႆႉ ႁႅင်းၼႆႉ ယုပ်ႈၵႂႃႇၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ သြႃႇႁဝ်းၵေႃႈ ႁႃတၢင်းၶိုၼ်ႈယႂ်ႇ ၵႂႃႇႁႃတီႈဢၼ်ၶူးလီၼႆႉၼႆႉ ၵေႃႈၵႂႃႇတီႈမၼ်းတလေး တၵႃႇလူင်သူၺ်ႇမူဝ်း ၸုမ်းတႆးၵႂႃႇဢၢပ်ႈပၼ်တီႈၼၼ်ႈ ၶႃႈတွင်း ၵႂႃႇဢၢပ်ႈပၼ်သြႃႇၵေႃႈ သွင်ပႃး ၸဝ်ႈသြႃႇဝႃႇသူႇ ဢၼ်မႃးပဵၼ်တႃႇသၼႃႇပႆႇ ၸဝ်ႈသြႃႇလူင်ဢႅၵ်ႉၵီႇယႃႇၼႆႉ မၼ်းၸဝ်ႈဝႃႈ ၵျွင်းၵေႃႈၼႆႉ သင်ႇၶႃႇၼမ်ၼႃႇဝႃႈ သင်ႇၶႃႇတဵမ်ဝႃႈၼႆႉ တၵႃႇလူင်သူၺ်ႇမူဝ်းဝႃႈၸိုင် သင်ႇၶႃႇတဵမ်ၼမ်ဝႃႈ ၸဝ်ႈၵေႃႈ ဢမ်ႇပႆႇမီးသင်ႇၶႃႇတႆးၶႃႈၼႃႇ ၸဝ်ႈႁပ်ႉပၼ်သွင်ပၢႆးၶႃႈလူး တီႈတႄႉၼႆႉ ပေႃးဢဝ်သူၺ်ႇမူဝ်းၼႆႉ ပဵၼ်ပီႈၼွင်ႉတဢၢင်းၶႃႈ ပီႈၼွင်ႉတဢၢင်းၼမ်ႉၶမ်း ၶႂ်ႈပိူၼ်ႈႁၵ်ႉႁဝ်းၼႃႇ ပိူၼ်ႈၵေႃႈဢၢပ်ႈပၼ်သြႃႇၵေႃႈတီႈၼၼ်ႈ ပိူၼ်ႈႁႂ်ႈၸဝ်ႈသြႃႇၵေႃႈ ဢမ်ႇၸၢင်ႈဝႃႈႁပ်ႉသြႃႇၵေႃႈ ႁဵတ်းၸိူင်ႉၼၼ်ယူႇတီႈၼၼ်ႈ။ ပေႃးဝၢၼ်ႈမိူင်းလူႉမႃးၼႆ ဢၼ်ႁဝ်းလႆႈလိုဝ်ႈၵၢၼ်ႁဵတ်းၼႆႉ ႁဝ်းၵေႃႈလိုဝ်ႈၸွမ်းၵၼ်။ တင်းၽႂ်ယူႇလီဢမ်ႇပေႃးလီၼႆၵေႃႈ မိူဝ်ႈတႄႇၼႆႉ ဢၢင်ႈလိုဝ်ႈမွၵ်ႈ 1 လိူၼ် 2 လိူၼ်ၼႆႉ ပဵၼ်လိုဝ်ႈၵႂႃႇတင်းႁိုင်။ ၼႆႉ သြႃႇၵေႃႈ ၶဝ်ႈၵႂႃႇမိူင်းထႆး ယင်းၵႂႃႇႁဵၼ်းၶိုၼ်းၽၢႆႇထႆးၵႂႃႇၼေႃႈ၊ ႁဵၼ်းၼၵ်ႉထမ်းထႅင်ႈ ထႅဝ်ၼၵ်ႉထမ်းၽွင်ႈႁေ ပေႃးယဝ်ႉၵႂႃႇ တီႈယူႇ ဝတ်းမႂ်ႇႁေ ၸဝ်ႈသြႃႇလူင်ၼႃႈၵဵင်ႇႁဝ်းၵေႃႈ ဝႆႉၸႂ်သြႃႇၼႃႇ။ ပေႃးမိူဝ်ႈႁဝ်းၶႂ်ႈတီႈၼၼ်ႈၼၼ်ႉ ၵေႃႈပိူဝ်ႈႁူႉၸၵ်းသြႃႇၵေႃႈပႃး မၼ်းၸဝ်ႈသြႃႇယၢမ်ႈငိၼ်းၸိုဝ်ႈၶဝ်ၵေႃႈပႃး ႁဝ်းၵေႃႈယွၼ်းယူႇၸိူင်ႉၼႆၵေႃႈလႆႈၵမ်းလဵဝ် တင်းမူတ်းၼိုင်ႈႁေ မိူဝ်ႈၼၼ်ႉၼႃႇ ႁဝ်းႁူႉၼႃႇ ၸဝ်ႈသြႃႇလူင် တမ်းၸႂ်သြႃႇၸိူင်ႉႁိုဝ်ၼႆ တႃႇတေႁၢင်ႈႁႅၼ်း ႁၢင်ႈၽၢင်ၵျွင်းၸိူဝ်းၼၼ်ႉ လူဝ်ႇလႆႈသိုဝ်ႉမွၵ်ႇၼႄႇ လူဝ်ႇလႆႈသိုဝ်ႉမွၵ်ႇဢုတ်ႇၼႂ်းၵျွင်းၼႄႇ လူဝ်ႇလႆႈသိုဝ်ႉတၢင်း မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉသိုဝ်ႉတၢင်းၼႆၶႃႈၼႃႇ ယူႇတီႈၼႂ်းၵျွင်းမႃးထိုင်တၢင်းၼွၵ်ႈ ၶဝ်တိုၵ်ႉသိုဝ်ႉထႅင်ႈ မိူဝ်ႈပၢၼ်ႁဝ်း ႁဝ်းသိုဝ်ႉဝႆႉၵမ်း ဝၢႆးၼၼ်ႉ ပိူၼ်ႈသိုဝ်ႉထႅင်ႈၵမ်း ၼၼ်ႉၶႃႈ ၶႃႈႁူႉမႃးၼႆႉ ပွၵ်ႈၼႆႉပဵၼ်ပွၵ်ႈထီႉသၢမ် ၶဝ်ၸဝ်ႈသိုဝ်ႉ မိူဝ်ႈႁဝ်းၼၼ်ႉ ႁဝ်းၵေႃႈသိုဝ်ႉၵမ်းၼႆႉ ဢၼ်ၸိူဝ်းၼႆႉ ယူႇတီႈၼၼ်ႈ သြႃႇၵေႃႈဢွၼ်ႁူဝ်ၼၼ်ႉ ၸဝ်ႈသြႃႇပၼ်ပုၼ်ႈၽွၼ်းၸိူင်ႉၼၼ်။ ဢၼ်ယူႇတီႈဝတ်းမႂ်ႇၸိူင်ႉၼၼ် ၶႃႈၸဝ်ႈမႄႈယိင်းဢၼ် ၶႂ်ႈၵႂႃႇႁဵၼ်းလိၵ်ႈတီႈၼွၵ်ႈမိူင်းၼႆႉ တၢင်းၵႂႃႇတီႈမိူင်းဢိၼ်းတီးယႃး ထၢမ်လူၺ်ႈၸဝ်ႈသြႃႇၵေႃႈဝႃႈ 1 လိူၼ်ၼႆႉ ပေႃးမီးငိုၼ်းထႆး 1000 ၼႆႉ ပေႃးယူႇပေႃးၵိၼ်ၼႃႇ တႃႇၵႃႈႁဵၼ်းၼႆႉ မွၵ်ႈ 30000 ၼႆႉၼႃႇ။ ၼႆႉၶဝ်ၵဵပ်းငိုၼ်းၼႃႇ ငိုၼ်းႁဝ်းမီးတၵႃႇႁူႉၸၵ်းႁဝ်းလူး မၼ်းမိူၼ် မိူဝ်ႈလဵဝ်ၼႆႉ ၶဝ်မွင်ႁူႉၸၵ်းဝႃႈပဵၼ် ဢွၵ်ႉသ်ၾၢတ်ႉ သြႃႇလူး ၶဝ်မွင်ႁူႉၸၵ်းဝႃႈ ၽြႃးၸၢၼ်ႇ တွၵ်ႉတိူဝ်ႇ ၶမ်းမၢႆဝႃႈ ပီႈၼွင်ႉထႆးၶဝ်ၵေႃႈ ပေႃးပဵၼ်တႆးၼႆႉၵေႃႈ ႁူႉဝႃႈ ဢူဝ်ႈ ၼႆႉပဵၼ်ၸဝ်ႈၶူးလူင်ၼႆ။ မိူဝ်ႈလဵဝ်ၼႆႉ ၵူၼ်းႁူႉၸၵ်းမီးၼမ် မိူဝ်ႈၼၼ်ႉၼႆႉ ၽႂ်ဢမ်ႇႁူႉၸၵ်း ၵႂႃႇတုင်းၸွမ်း ၸွမ်းတလၢတ်ႇလူင်ၸရိူၼ်းၸိူဝ်းၼၼ်ႉ ပိူၼ်ႈလူႇမႃး 10 ဝၢတ်ႇ 20 ဝၢတ်ႇ ၶႃႈသမ်ႉပေႃးဝႆႉၼႂ်းမိုဝ်းၶႃႈၼႆ ၵႆႉလႄႇႁႃသိုဝ်ႉ လိၵ်ႈၽိုၼ်ၶၢဝ်ႇၽၢႆႇဢင်းၵိတ်ႉမႃးၼမ်ၶႃႈယဝ်ႉ။ ၽိုၼ်ၶၢဝ်ႇၽၢႆႇဢင်းၵိတ်ႉၶဝ် သိုဝ်ႉပပ်ႉလိၵ်ႈၶဝ်ၸိူဝ်းၼႆႉ လူဝ်ႇၵေႃႈသိုဝ်ႉ လူဝ်ႇၵေႃႈသိုဝ်ႉ ၸိူင်ႉၼႆ ၵေႃႈၵဵပ်းငိုၼ်းၼၼ်ႉလႆႈၼႃႇ။ ငိုၼ်းၼႆႉ မီးမႃး 10 ဝၢတ်ႇ 20 ဝၢတ်ႇၼႆႉ ၵေႃႈပေႃးၶွင်ႁဝ်းၸမ်ၵၼ် ဢဝ်ၵႂႃႇပၼ်သြႃႇဝႆႉ သြႃႇၵဵပ်းဝႆႉပၼ် ၵဵပ်းဝႆႉပၼ် ၵေႃႈမီး 100 ဝၢတ်ႇယဝ်ႉ ၵေႃႈမီး 500 ယဝ်ႉ ၵႃႈၼႆႉ ဢၼ်ၼႆႉ သြႃႇဢဝ်ၵႂႃႇၽၢၵ်ႇပၼ်ၼႂ်းထၼႃးၶၢၼ်း ၶႃႈမီးဝႃႈထၼႃးၶၢၼ်း ႁဵတ်းၸိူင်ႉၼႆၼႃႇ သိုပ်ႇ တူၺ်းထိုင်ၶႃႈ မိူဝ်ႈၼၼ်ႉ ၶႃႈၵေႃႈၸူမ်းၸွမ်း ဢၼ်ၼႆႉ ၶႃႈမႃးဢဝ်ၽၢတ်ႉသပွတ်ႉႁႂ်ႈလႆႈ တီႈၵႂႃႇမိူင်းသီႇႁူႇၼႆႉ သြႃႇၶဝ်တႄႉ ဢမ်ႇထၢင်ႇ ဢမ်ႇထၢင်ႇ ၵူၼ်းၵမ်ႈၼမ်တႄႉ ဢမ်ႇထၢင်ႇ ဢမ်ႇထၢင်ႇဝႃႈ ႁဝ်းတေၵႂႃႇလႆႈၸိူင်ႉၼၼ်။ ၸဝ်ႈသီႇသၼ်ႇၼႃႇၵိင်ႇႁဝ်း ယင်းဢမ်ႇထၢင်ႇၶႃႈ တေၵႂႃႇလႆႈ။ ၼိုင်ႈၼႆႉ ႁဝ်းဢမ်ႇမီးငိုၼ်း သွင်ၼႆႉ ဢမ်ႇပေႃးႁူႉၸၵ်းတၵႃႇတီႈလႂ်။ ပေႃးႁေႃးတြႃး ၶႃႈၵေႃႈၶႂ်ႈလႆႈႁေႃးတြႃး ယူႇတီႈဝတ်ႉမႂ်ႇ ႁေႃးတြႃးၵေႃႈ ငိုၼ်းထမ်ႇမပူႇၸႃႇၸိူဝ်းၼႆႉ ၶဝ်ႈၼႂ်းၵျွင်းၶိုၼ်းၼႆၶႃႈၼႃႇ။ ပေႃးၶႃႈသူင်ႇသွမ်းတၢင်းၼွၵ်ႈ ပဵၼ်ပွၵ်ႈပဵၼ်လႂ် ပိူၼ်ႈလူႇမႃးၼႆႉ ၵဵပ်းဝႆႉ လႄႈ ဢဝ်ၸိူဝ်းၼၼ်ႉ ၶိုၼ်းၵႂႃႇႁဵၼ်းလိၵ်ႈၶိုၼ်း ၶိုၼ်းၵႂႃႇႁဵၼ်းလိၵ်ႈၶိုၼ်း။ မိူဝ်ႈတေၵႂႃႇၼၼ်ႉ ဢိၼ်းတီးယႃးၼၼ်ႉ ပဵၼ်ၵႂႃႇ မိူဝ်ႈတေဢၢင်ႈတေၵႂႃႇဢိၼ်းတီးယႃးၼၼ်ႉ ၽၢတ်ႉသပွတ်ႉတင်းဝီႇသႃႇၼၼ်ႉ မၼ်းမိူၼ်ၵၼ် ႁဝ်းယင်းဢမ်ႇႁူႉၶႃႈလူး။ ႁဝ်းယင်းဢမ်ႇႁူႉ ၶီႇၽၢတ်ႉသပွတ်ႉဢၼ်လဵဝ် ထၢင်ႇဝႃႈၵႂႃႇလႆႈၵူႈမိူင်း။ တၢင်းႁူႉၼႆႉ မၼ်းတၼ်းမွၵ်ႈၶႃႈၼၼ်ႉ။ ႁဵတ်းၸိူင်ႉၼၼ်လႄႈ သြႃႇတင်းၶႃႈႁဝ်းၵႂႃႇတီႈ သထၢၼ်ထုတ်ႉဢိၼ်းတီးယႃး တီႈၵုင်းထဵပ်ႈၼႆႉ တေၵႂႃႇယွၼ်းၵႂႃႇမိူင်းထႆး မိူင်းႁဵၼ်းလိၵ်ႈမိူင်းဢိၼ်းတီးယႃးၼႆႉ။ မိူင်းဢိၼ်းတီးယႃးၶဝ်ထၢမ်မႃး ပေႃးယူႇၸိူင်ႉမိူဝ်ႈလဵဝ် ဝူၼ်ႉတူၺ်းလႄႈ မၼ်းပဵၼ် basic question ပဵၼ်ၶေႃႈထၢမ် ပဵၼ်ပိုၼ်ႉထၢၼ်မၼ်းၼႆႉ တေၵႂႃႇႁဵၼ်းၸၼ်ႉသွင်တီႈလႂ် တေၵႂႃႇႁဵၼ်း မေႇၸႃႇဢီႈသင် လႆႈၶဝ်ႈၸၼ်ႉသွင်ယဝ်ႉႁႃႉ တေၵႂႃႇယူႇတီႈလႂ် ပိူၼ်ႈထၢမ်မွၵ်ႈၸိူင်ႉၼႆ ႁဝ်းဢမ်ႇတွပ်ႇလႆႈသေဢၼ်ၼေႃႈ။ တွပ်ႇလႆႈသေဢၼ် ၼင်ႇၵႃႈဢင်းၵိတ်ႉ ၼင်ႇၵႃႈၶႃႈမေႃၼၼ်ႉ ၶဝ်ၵေႃႈလပ်ႉပေႃးမူတ်း။ ပေႃးယဝ်ႉ ဢၼ်ပဵၼ် second secretary ၼႂ်းလဵၵ်ႉၶႃႈမၢႆသွင်ၼၼ်ႉ ၵူၼ်းဢိၼ်းတီးယႃး မၼ်းဝႃႈၵႂၢမ်းဢင်းၵိတ်ႉႁဝ်းတေမူတ်း မၼ်းႁႆႈၵႂၢမ်းထႆး ၵႂၢမ်းထႆးၵေႃႈၵျႃႉလႄႈႁဝ်း ၶႃႈၵေႃႈလၢတ်ႈသမ်ႉ ပေႃးပဵၼ်သြႃႇတႄႉ ယဝ်ႉဢၢႆႈၼၵ်ႉထမ်းၼႆႉ သြႃႇၶႅၼ်ႇၵႂၢမ်းထႆးလိူဝ်ၶႃႈ သြႃႇၵေႃႈလၢတ်ႈ ၵႂၢမ်းထႆးသြႃႇၵေႃႈ ၵမ်းဝႆႉမူတ်းၵႂႃႇ။ ပူႇထဝ်ႈၼႆႉ ၵႂၢမ်းထႆးမၼ်းပႆႇမူတ်း။ လိုၼ်းသုတ်းၼၼ်ႉ မၼ်းၵေႃႈၸႂ်လီၼႃႇ ဢဝ်ၾွမ်ႇၼၼ်ႉပၼ်ႁဝ်းမႃး ၸဝ်ႈၶဝ်မိူဝ်းႁႃၶေႃႈမုၼ်းႁႂ်ႈၵွၼ်ႇ ၵူမ်ႈပွင်ႇၸႂ် ႁွင်ႉတၵႃႇထႆးၵေႃႈ ဢၼ်ပဵၼ်လေႇၶႃႇၼၼ်ႉ မႃးလၢတ်ႈၸွႆႈထႅင်ႈ။ ႁဵတ်းၸိူင်ႉၼႆ ႁဝ်းမႃး ႁဝ်းၵေႃႈဢမ်ႇႁူႉဝႃႈ တေလႆႈသိုပ်ႇႁဵတ်းၸိူင်ႉႁိုဝ်။ ၸင်ႇလႆႈမီး ယုမ်ႇၶျၼ်ႇတၼႃႇ ထၼၢႆးသဝၼ်း လႄႈတင်းပီႈ ၽူႈၶမ်း ၶဝ်ၼၼ်ႉၼႃႇ ဝီႇလီႇၶဝ်ၼၼ်ႉ ပီႈဢၼ်တၵႃႇတႅင်ႇတွင်ႇၵျီး ဢၼ်ႁဵတ်းဢႄႇတီႇထႃႇတီႇ ပႅင်းၵွၵ်ႉၽူဝ်ႉသ်ၼၼ်ႉ ၶဝ်ၸင်ႇၵွႆႈၸွႆႈထႅမ်ႁဝ်းလႄႈ ၵႂႃႇယွၼ်းပၼ် ၸွႆႈယွၼ်းပၼ် ဝီႇသႃႇတီႈ မိူင်းသီႇႁူဝ်ႇ ၵေႃႈဝီႇသႃႇပဵၼ်ဝီႇသႃႇဝႆႈၽြႃး ၸႂ်ႈဝီႇသႃႇတၵ်ႉၶႃႈႁဵၼ်းလိၵ်ႈ ပဵၼ်ၼႆၵေႃႈလီဢႃႈ ဢလူဝ်း တေၵႂႃႇၼွၵ်ႈမိူင်းၼႆႉၶႃႈ ႁဵၼ်းလိၵ်ႈၼၼ်ႉ ပဵၼ်ယၢပ်ႇပဵၼ်တၢၼ်ႇၼႆၼႆႉ ၵႂႃႇၸိူင်ႉၼၼ် ၵႂႃႇၼႂ်းၵုင်းထဵပ်ႈၸိူင်ႉၼႆ သြႃႇဢဝ်ပႃးၵူႈၵမ်းမူတ်းၼႃႇ ၼႃႈၵူႈၵမ်း မၢင်ပွၵ်ႈၵေႃႈ ၶႃႈသႂ်ႇၶႃႈထႅၵ်ႉသီႇ မၢင်ပွၵ်ႈၵေႃႈ သြႃႇၵေႃႈသႂ်ႇပၼ် ႁဵတ်းၸိူင်ႉၼႆ ဢေႃႈ တေၵႂႃႇၼႆ သြႃႇၵေႃႈ ပေႃးထၢၼ်ႇ တူဝ်ၵဝ်ႇတေလႆႈၵႂႃႇတႄႉ ႁႂ်ႈႁႂ်ႈ ႁႃပၼ်တၢင်းၵိၼ်တၢင်းယမ်ႉၼႆႉ ဢဝ်သႂ်ႇပၼ်ၼႃႇ ႁၢင်ႈႁႅၼ်းပၼ် တိုၵ်းသေၼႂ်းၵွင်ႈၵႃႇထႃႇ ဢၼ်ၼႆႉ ၶႃႈၶႂ်ႈႁႂ်ႈသြႃႇဢဝ်ၶိုၼ်ႈ ၶူးၸႂ်လႆႈၶိုၼ်ႈၼႆလႄႈ ပဵၼ်မုတိတႃႇ ဢၼ်ၶႃႈလႆႈမႃးတင်ႈထိုင်ၸၼ်ႉၸွမ်ၸိူဝ်းၼၼ်ႉၼႃႇ ၵွပ်ႈပိူဝ်ႈသြႃႇဢဝ်ၸွႆႈမႃး ၸိူဝ်းၼၼ်ႉ မၼ်းၸင်ႇလႆႈပဵၼ်လႆႈၼႆ ၶႂ်ႈလၢတ်ႈၼႄၸိူဝ်းၼၼ်ႉ။ ၼႂ်းတိုၵ်းၼၼ်ႉၼႃႇ ၶဝ်သွႆးမႃး မႃးၵေႃႈ သႂ်ႇပၼ်ၼမ် ဢၼ် မၢႆလူဝ်ႇၵေႃႈသႂ်ႇ ဢူဝ်းဝႃႇတိၼ်ႇၵေႃႈသႂ်ႇ ၶဝ် ယၢင်ႇၼႆ ၶဝ် ယၢင်ႇၼမ်ႉၼူမ်း ၼမ်ႉၼူမ်း ဢၼ်ပဵၼ်တြႃးမီၼၼ်ႉၵေႃႈသႂ်ႇ မိၵ်ႉမီၼၼ်ႉၵေႃႈသႂ်ႇ ၼမ်ႉၼူမ်း ဢၼ်မၢၼ်ႈၶဝ်ၼူဝ်ႇသီႇၼႆႉ ဢၼ်ၼႆႉၵေႃႈသႂ်ႇ မၼ်းၼၵ်းၽႅဝ်ႁႃႉ ႁဝ်းသွင်ပႃးယွင်ႈၸင်ႇၶႂ်ႈလႆႈ ယွင်ႈသႂ်ႇထႅၵ်ႉသီႇၵႂႃႇ ဢေႃႈ တီႈတွၼ်ႈမိူင်း မိူဝ်ႈၼၼ်ႉၼႆႉ ပိူၼ်ႈမီးသုဝၼ်ႇၼၽုမ်ႇၼၼ်ႉၼႃႇ ၵေႃႈတီႈတွၼ်ႈမိူင်းႁႃႉ ပေႃးၸၢင်ႈဢဝ်ၼႆ ႁဝ်းယၢမ်ႈၵႂႃႇမိူင်းၵႆထႅင်ႈၼၼ်ႉၼႃႇ ပေႃးၸၢင်ႈ ပိူၼ်ႈၸႂ်ႉၸၢင်ႈ ႁဝ်းၸၢင်ႈ သြႃႇၵေႃႈတူၵ်းၸႂ်တူၺ်းၶႃႈ ဢမ်ႇႁူႉတေႁိုဝ် ၶႃႈၵေႃႈတူၵ်းၸႂ်တူၺ်းၼႃႈ သြႃႇဢမ်ႇႁူႉတေႁိုဝ် ၼႃႈလႅင်သွင်ပႃးတေႁိုဝ်ၼႆ တိုၵ်းၸႄႈတၢင်းၵိၼ်ၼၼ်ႉ ၵွင်ႈတၢင်းၵိၼ်ၼၼ်ႉ ပိူၼ်ႈယွၼ်း ၵႃႈၼမ်ႉၼၵ်းဢၼ်လိူဝ်မၼ်း excess luggage ၼႆႉ ပိူၼ်ႈယွၼ်း 300 တေႃႇလႃႇ။ 300 တေႃႇလႃႇၼႆႉ ပဵင်းၵႃႈႁိူဝ်းမိၼ်ၵၼ်ၼႃႇ၊ ပဵင်းၵႃႈႁိူဝ်းမိၼ် ထႅင်ႈဢိတ်းၵေႃႈ ပဵင်းၵႃႈႁိူဝ်းမိၼ် ႁၢၵ်ႈၵႃႈႁိူဝ်းမိၼ်ၵႂႃႇမႃးၼႃႇ။ ၵႃႈႁိူဝ်းမိၼ်ၵႂႃႇမႃး မိူဝ်ႈၼၼ်ႉၼႃႇ မီး 9000၊ 9000 ၼႆႉ မိူဝ်ႈၼၼ်ႉၼႃႇ ငိုၼ်းဝၢတ်ႇ တင်းငိုၼ်းတေႃႇလႃႇၼႆႉ 1 တေႃႇလႃႇ 25 ဝၢတ်ႇၼႃႇ။ တေမႅၼ်ႈမွၵ်ႈ 390 ၶႃႈၼႆၶႃႈ။ ဢၼ်ၼႆႉ ပိူၼ်ႈယွၼ်း 300 ၼႆႉ ဢမ်ႇပၼ်လႆႈ ႁဝ်းတေႁိုဝ်ၼႆ ၵူၺ်းပေႃးၵႂႃႇတူၺ်းသမ်ႉ ၵူဝ်ဢိုပ်းၼႆ ၵူဝ်ဢိုပ်းၼႆ သြႃႇဝႃႈ ပဵၼ်ၵေႃႈလႆႈဢဝ်ၼႆ ယႃႉၵမ်းၼၼ်ႉၼႆ သြႃႇဝႃႈ ယႃႉပၼ်ၶႃႈ ဢဝ်ၼႆႉဢဝ်ၶႃႈ ၼႆႉၵေႃႈဢဝ်ၶႃႈ ၼႆႉၵေႃႈဢဝ်ၶႃႈ ပေႃးၶႃႈတေဢဝ်ဢွၵ်ႇ ၵမ်းၼႆႉ သြႃႇဝႃႈ တီႈပုၼ်ႉလူဝ်ႇယူႇ။ ပေႃးသြႃႇတေဢွၵ်ႇႁၢမ်းဝႃႈ တီႈပုၼ်ႉလူဝ်ႇယူႇ၊ သြႃႇတေဢွၵ်ႇႁၢမ်းသႂ်ႇၶိုၼ်းၶႃႈ ဢွၵ်ႇသြႃႇသႂ်ႇၶိုၼ်း ၵႂၢင်ႈပူႇၵႂၢင်ႈပႃၸိူင်ႉၼၼ်လႄႈ ပိူၼ်ႈၵေႃႈတူၺ်းဝႃႈ မုၼ်ၸဝ်ႈသွင်ပႃးၼႆႉ ၶဝ်ၶိုၼ်းမႄး ၶူဝ်းၶဝ်ၼၼ်ႉ တေယဝ်ႉမိူဝ်ႈလႂ်။ တိုၼ်းသုတ်းၼႆႉ ႁဝ်းၵေႃႈလႆႈတတ်းသိၼ်ၸႂ် ဢဝ်ဢွၵ်ႇၽွင်ႈ သြႃႇၶိုၼ်းဢဝ်မႃးၶိုၼ်းၼၼ်ႉၼႃႇ။ ဢၼ်ၶႃႈဢဝ်ၵႂႃႇၼၼ်ႉၵေႃႈ လႆႈၸၢႆႇတေႃႇလႃႇ 170။ ၶဝ်မီးငိုၼ်းၵေႃႈ ဢမ်ႇၸႂ်ႈလႆႈၸၢႆႇ 170 ၼႆ တွင်းၼႃႇ။ ပေႃးၵႂႃႇႁွတ်ႈတီႈပုၼ်ႉၼေႃႈ ၵမ်းၼႆႉ ၶႃႈသမ်ႉတႅမ်ႈလိၵ်ႈမႃးၼႃႇ ၵေႃႈတႅမ်ႈလိၵ်ႈမႃး 1 လိူၼ် 1 ၽိုၼ် ၸိူင်ႉၼႆ တႅမ်ႈလိၵ်ႈမႃးၼႆ သြႃႇ သြႃႇယူႇတီႈဝတ်ႉမႂ်ႇ တႅမ်ႈမႃး လွင်ႈယူႇလွင်ႈၵိၼ်တီႈၼၼ်ႈ ၶွင်ႁဝ်းၵႂႃႇၵမ်းတၢင်းၼႆႉ မၼ်းမီးသွမ်းၼႆၶႃႈလူး၊ ဢမ်ႇလႆႈသုင်းသွမ်းၼႆ၊ မီးသွမ်းဝၼ်းမဵဝ်းလဵဝ်ၼႆႉ 1 ဝၼ်း 1 တႃႇ ၼႂ်းဢၼ်သင်ႇၶၢၼ်ႇႁဝ်းယူႇတီႈၼၼ်ႈၼၼ်ႉ ပၢၼ်ၸဝ်ႈသြႃႇလူင် ၸိုဝ်ႈသဵင်ယႂ်ႇမိူဝ်ႈလဵဝ်ၼႆႉ တေႃႇတၼ်းၼၼ်ႉ မႃးလၢႆပီဢွၼ်ၸၢၼ်ႇၼႆႉ ႁဝ်းမီးၶဝ်ႈၼႂ်း ၸဝ်ႈသြႃႇၸႂ်ၶလွၼ်ႇဝႃႈ တေႃႇတၼ်းၼၼ်ႉ ပီဢွၼ်တႃႇၵေႃႈပႃး ၸဝ်ႈမႄႈသြႃႇလူင် ဢၼ်ပိူၼ်ႈၸိုဝ်ႈသဵင်ယႂ်ႇမိူဝ်ႈလဵဝ် ၸဝ်ႈသြႃႇ တေႃႇတၼ်းၼၼ်ႉ ထႃႇၵေႃႈပႃး မၼ်းမီး ၶဝ်ႈၼႂ်းၸိူင်ႉၼၼ်ၼႃႇ တၢင်းၵိၼ်ၶၢၼ်ၸႂ် ဢၢႆႈသြႃႇၵေႃႈ တိုၵ်ႉယူႇတီႈၵုင်းထဵပ်ႈၼႆႉလႄႈ သူင်ႇမႃး မႃးပၼ်ၼႃႇ ၼိုင်ႈတိုၵ်း ၼိုင်ႈတိုၵ်း 30 ၵွင်ႇ 30 ၵွင်ႇ ႁႂ်ႈသူင်ႇပၼ် 2 လိူၼ် ၼိုင်ႈပွၵ်ႈ ၸိူင်ႉၼႆ သူင်ႇပၼ် ဢၼ်ၸိူင်ႉၼႆ ၶႃႈၵေႃႈဢမ်ႇလိုမ်းၼႃႇ ပဵၼ်မုတိတႃႇ ယွၼ်ႉၼႆ ၶႃႈသမ်ႉမီးပၼ်ႁႃထႅင်ႈၸိူင်ႉၼႆ ယူႇတီႈႁဝ်းမေႃၸွႆႈပိူၼ်ႈ လႆႈတႅမ်ႈၼူတ်ႉၼႆၶႃႈၼႃႇ ၼူတ်ႉပၼ်ပိူၼ်ႈ ပိူၼ်ႈၵႂႃႇထွမ်ႇလိၵ်ႈၸွမ်းႁဝ်းၼႆ ပိူၼ်ႈထွမ်ႇပိူၼ်ႈပွင်ႇၸႂ် ႁဝ်းပွင်ႇၸႂ်ၼႆ ႁဝ်းပႆႇဢတ်းဝႆႉထႅင်ႈၼႆ ဢတ်းဝႆႉထႅင်ႈ မီးၶႅပ်းသႅတ်ႉဢွၼ်ႇၼၼ်ႉ ၶႅပ်းသႅတ်ႉဢွၼ်ႇၼၼ်ႉၵေႃႈ ႁဝ်းလီသိုဝ်ႉဢၼ်ၼၼ်ႉၼႆၼႆႉ ႁဝ်းၵႂႃႇသိုဝ်ႉၸွမ်းၵၼ်ၼေႃႈ တီႈၵုင်းထဵပ်ႈ တူၺ်းၶွင်ၸဝ်ႈသြႃႇၵေႃႈလႄႈ ၶွႆႈၸဝ်ႈသိုဝ်ႉ ၶႃႈဢဝ်ၼၼ်ႉမႃး ဢတ်းဝႆႉဢဝ်ၼႆလႄႈ မႃးထုတ်ႇၶိုၼ်းၼႆ ထုတ်ႇၶိုၼ်းၼႆ ၵမ်းၼႆႉသမ်ႉလူဝ်ႇလႆႈပေႃးဢၼ်ၸႂ်ႉ ထၢႆႉပရၢႆႉထႃႇၼၼ်ႉၶႃႈၼႃႇ။ ထၢႆႉပရၢႆႉထႃႇၼၼ်ႉ တင်းၵျွင်းမီးဢၼ်လဵဝ်ဝႆႉ မီးၼႂ်းႁွင်ႈၸဝ်ႈသြႃႇၼၼ်ႉ တႃႇမလႃႇပိဝ်ႇသႃႇၼႆႉ မၼ်းၸဝ်ႈသမ်ႉႁဵတ်းပႃးၵၢၼ်သင်ႇၶႃႇ ၵၢၼ်ၵျွင်းတင်းၼမ် မၼ်းၸဝ်ႈယိပ်းၼႆႉ ပဵၼ်ၽၢႆႇဢင်းၵိတ်ႉၶႃႈၼႃႇ။ ပေႃးၶႃႈလူဝ်ႇၶႃႈဢမ်ႇၶႃႈ ယိပ်းမႃး ၵေႃႈမၼ်းၸဝ်ႈလူဝ်ႇယွၼ်းၵႂႃႇၶိုၼ်းၼိုင်ႈ ၼႂ်းၵၢၼ်ႁဵတ်းၶႃႈ မၼ်းလူဝ်ႇၼႆၼႆ ပေႃးၶႃႈလၢတ်ႈၸိူင်ႉၼၼ်သေၵေႃႈ ႁႃလူၶၢမ်ႇငိုၼ်းတီႈၵုင်းထဵပ်ႈႁေ သူင်ႇႁႃပၼ် ၶႃႈလႆႈသိုဝ်ႉ ၸၢၵ်ႈၽိမ်းလိၵ်ႈၼၼ်ႉၼႃႇ ၸၢၵ်ႈပေႃႉလိၵ်ႈ ထၢႆႉပရၢႆႉထႃႇၼႃႇ ၶိူင်ႈၽိမ်းလိၵ်ႈၼၼ်ႉၼႃႇ ၸၢၵ်ႈပေႃႉလိၵ်ႈဢၼ်ၼၼ်ႉ ယႂ်ႇလိူဝ်ဢၼ်ၸဝ်ႈမီးၼၼ်ႉၶႃႈ။ တႄႉလႄႈၼၼ်ႉၵေႃႈ ပဵၼ်ၶွင်ၵဝ်ႇ ဢိူဝ်ႈ ၼၼ်ႉ ငိုၼ်းရူႇပီႇ တေမွၵ်ႈ 9000 ပၢႆၶႃႈၼႃႇ။ 9000 ပၢႆၵေႃႈ ဢမ်ႇငၢႆႈၶႃႈၼႃႇ။ မိူဝ်ႈၼၼ်ႉၼႃႇ တေမွၵ်ႈႁိမ်း 300 တေႃႇလႃႇၼႃႇ။ ၼၼ်ႉၵေႃႈပဵၼ်ၵုသူဝ်ႇၼမ်ႉမုၼ် သြႃႇဢွၼ်ႁဵတ်းၼႃႇ။ ဢၼ်ၼၼ်ႉၼႃႇ ၶဝ်ၼၼ်ႉၽိမ်းႁေ လၢႆၸဝ်ႈလၢႆပႃးယဝ်ႉ ဢႅမ်ႇဢီႇမႃး ၸွမ်းဢၼ်ၼၼ်ႉၼမ်ၼႃႇ တူၺ်းၼူတ်ႉၶႃႈယဝ်ႉ မႃးဝႆႉၶႃႈ မီးသီႇႁူဝ်ၶေႃႈ ပိူၼ်ႈတိုၵ်ႉၸႂ်ႉၵၼ်ၼႆႉ ၶႃႈထၢင်ႇလႄႈ သြႃႇၵေႃႈ ယင်းတေလႆႈၸႂ်ႉၶိုၼ်း ဢၼ်ၼႆႉ ၶႂ်ႈႁႂ်ႈၶိုၼ်း ၶုၵ်းၸႂ်လႆႈၶိုၼ်း ပဵၼ်မုတိတႃႇသေလႄႈ ႁႂ်ႈလႆႈဢဝ်ပဵၼ် ဢဵၼ်ႁႅင်း ပလဝပၸ်ၸယ တႃႇတေပူၼ်ႉလွင်ႈတုၵ်ႉၶ ပူၼ်ႉသမ်ႇသရႃႇ။ ၵေႃႈ ဝၢႆးသေၼၼ်ႉ ဝၢႆးသေၶႃႈၵႂႃႇတီႈမိူင်း ၶႃႈၵႂႃႇမိူင်းဢင်းၵိတ်ႉယဝ်ႉ 1996 ၼႃႇ သြႃႇၵေႃႈ ၶိုၼ်ႈပဵၼ်ၼၢႆးၵ တီႈသီႇႁူဝ် ပဵၼ်ႁူဝ်ၼႃႈ။ ဢၼ်ၼၼ်ႉၵေႃႈ ပဵၼ်တီႈၸဝ်ႈၶူးဢွၼ်ႇၶဝ်လႆႈၼပ်ႉယမ် ၶဝ်ဝႃႈ ဢဝ် ၸဝ်ႈၶူးၼၼ်ႉတမေႇထႃႇၼႆႉ ပေႃး 5 မူင်းၵၢင်ၼႂ်ၼႆႉ ဢမ်ႇလူဝ်ႇမီးၸၢၵ်ႈၼူဝ်းႁင် ဢမ်ႇလူဝ်ႇမီးယၢမ်းမူင်းႁင် 5 မူင်းၼႆႉ တိုၼ်ႇမႃးၵမ်းလဵဝ် ပႆတၢင်းဢိတ်းၼႆႉၵေႃႈ တူၺ်းလိၵ်ႈ ႁဵတ်းၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ သြႃႇလႆႈပီႇဢေႃးၼႃႇၼႆႉ ဢၼ်ၼၼ်ႉၼႆႉ ၵူႈၸဝ်ႈၵူႈပႃးၵေႃႈ ၸူမ်းၸွမ်း တင်း တွၵ်ႇတႃႇၸရိၵ ၶိူဝ်းယိၼ်း သမ်ႉလႆႈမီးဢူဝ်းၵၢတ်ႇ ၸွမ်းၵႂႃႇထႅင်ႈတီႈလၼ်ႇတၼ်ႇ မိူင်းဢင်းၵိတ်ႉထႅင်ႈၼႆႉ ပေႃးလႆႈလၢတ်ႈႁႂ်ႈဢၼ်ၵႅပ်ႈၵႅပ်ႈလႆႈ မိူဝ်ႈၶႃႈတိုၵ်ႉႁဵၼ်း PhD သေၼၼ်ႉ တီႈၸၼ်ႉသႃႇဢွၵ်ႉသ်ၾွတ်ႉၼႆႉ ၸဝ်ႈၶဝ်ၵေႃႈ ၵမ်းမႃး ဢဝ်ၶဝ်ႈသၢၼ်မႃးသူင်ႇ ဢဝ်ပႃႈဢႅပ်ႇမႃးသူင်ႇ ဢဝ်ၽၵ်းဢၼ်ပိူၼ်ႈႁုင်ယဝ်ႉမႃးသူင်ႇ ဢဝ်တၢင်းၵိၼ်မႃးသူင်ႇ တင်းၽြႃးၶူးသူမ်ၶျၢႆးႁဝ်း မိူဝ်ႈလဵဝ်ၼႆႉ ဢွၼ်ၵၼ်မႃးသူင်ႇ တင်းဢၼ်တွၵ်ႇတႃႇၸၢႆးသေႃးတိၵႁဝ်း ႁဵတ်းၶၢၼ်ႉဢဝ်တီႈၸၼ်ႉၸွမ်လၼ်ႇတၼ်ႇ မိူဝ်ႈလဵဝ်။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈၸင်ႇၶႂ်ႈယဝ်ႉ PhD တီႈၸၼ်ႉၸွမ်ဢွၵ်ႉသ်ၾွတ်ႉမႃးၼႆႉ ၵမ်ႈၽွင်ႈၼႆႉ ၸင်ႇလႆႈႁူႉၵူၺ်း သြႃႇၵေႃႈလႆႈႁူႉလႄႈ ဢဝ်ၵုင်ႇဢဝ်မုၼ်ႁင်းၵူၺ်းၼႆႉ ဝၢႆးမႃးႁဝ်းပွၵ်ႈမႃး မႃးႁဵတ်းၵၢၼ်ၵူၼ်းတင်းၼမ် ဢၼ်ၸိူဝ်းၼႆႉၵေႃႈ သူလႆႈဢုပ်ႇၵၼ်သေတႃႉ ႁဝ်းၵေႃႈႁူႉၽႂ်ႁူႉမၼ်းႁေလႄႈ ပဵၼ်မုတိတႃႇၵၼ်ၼႆႉ။ လိူဝ်ၼၼ်ႉၵေႃႈၼႃႇ မိူဝ်ႈၶႃႈတင်ႈၸၼ်ႉၸွမ်ဢွၵ်ႉသ်ၾွတ်ႉယဝ်ႉ ယဝ်ႉၸၼ်ႉလိၵ်ႈယဝ်ႉၼႆႉ တေတင်ႈၸၼ်ႉၸွမ်ဢွၵ်ႉသ်ၾွတ်ႉၼႆႉ တင်ႈဢၼ်ဝႃႈၵေႃႈ မၼ်းၶၢတ်ႇ ႁိူၼ်းႁေ ႁဵတ်းဢၼ်တၢင်ႇၵၼ်ၼႃႇ ႁိူၼ်းမီးသွင်ႁွင်ႈၵူၺ်းလူး။ ပေႃးၶၢတ်ႇၵၼ်ၼႆ ၶႃႈသမ်ႉဢမ်ႇမီးၽႂ် တေမႃးၸွႆႈလုမ်းလႃးၸွမ်းၵၼ်ၼႆ တီႈတဵင်ႈ PhD ၶႃႈၼႆႉ ပႆႇယဝ်ႉလီ တေယဝ်ႉၶိုၼ်းထႅင်ႈ 3-4 လိူၼ် ႁဵတ်းၼၼ်လႄႈ သြႃႇမႃးၸွႆႈတူၺ်းၼႆၶႃႈၼႃႇ မႃးၸွႆႈႁပ်ႉၶႅၵ်ႇႁေ ၵႂႃႇႁပ်ႉ ၵႂႃႇတုင်းသွမ်းပၼ်ၶႃႈ ႁပ်ႉပိၼ်ႇတူၼၼ်ႉၼႃႇ ႁပ်ႉ ၸႅင်ႈသွမ်းတီႈလၢၼ်ႉဢႃႁၢၼ်ထႆး။ ႁပ်ႉၸိူင်ႉၼၼ်မႃး ႁဝ်းသုင်ႇၸွမ်းၵၼ်တင်းသွင်ပႃး ၵူႈဝၼ်း ၵူႈဝၼ်း။ ဢၼ်ၼၼ်ႉ ၶႃႈသိုပ်ႇႁဵၼ်းလိၵ်ႈၵႂႃႇ တူဝ်ပေႃးယဝ်ႉႁေ ႁဝ်းၸတ်းၽႃႈပႃႇႁေ ၵမ်းႁူပ်ႉတၵႃႇတီႈၼၼ်ႈတီႈၼႆႈႁေ ၵမ်းၵႂႃႇႁဵတ်းပၢင်ၵုမ်တၢင်းဝေးလ်သ်ပုၼ်ႉ ၶႂ်ႈၵမ်းၵႂႃႇႁဵတ်းတီႈလၼ်ႇတၼ်ႇ ၵမ်းႁဵတ်းတီႈပိူဝ်ႇမိင်ႇႁႅမ်ႇ ဢၼ်ၸိူဝ်းၼႆႉ ႁဝ်းႁဵတ်းၸွမ်းၵၼ်မႃး တင်းတွၵ်ႇတႃႇၸဝ်ႈတီႈၵၢဝ်ႇႁေ တင်းသြႃႇႁေ တၵႃႇၶဝ်ယင်းၶႂ်ႈယၢင်ႇၼၼ်ႉ ယင်းၶႂ်ႈလၢတ်ႈႁဝ်းဝႃႈ ၵိူဝ်ႉၵေႃႈဝၢင်းၵေႃႈ ၶဝ် ပုၼ်ႈတႃႇၶဝ်ၼႆႉ မၼ်းလီႁၵ်ႉၼၼ်ႉၼႃႇ။ မိူၼ် ပေႃးသြႃႇလၢတ်ႈၵႂၢမ်းမၢၼ်ႈၼႆႉ မၼ်းမိူၼ်မၢၼ်ႈၼၼ်ႉၼႃႇၼေႃႈ၊ ပဵၼ်သဵင်တႆး ၸမ်လၢတ်ႈၵေႃႈပဵၼ်ဝႅပ်ႇတႆးၼႆႉ ဢၼ်ၵူႈဢွင်ႇၶဝ် ၽိဝ်ၽိဝ်ၶဝ် ပီႈၼွင်ႉၸိူဝ်းၼႆႉ ၶဝ်လႆႈၶုၵ်းၸႂ်လႆႈယူႇ။ မိူဝ်ႈၽႃႈၵေႃႈ ဢၼ်ဢေႇမေႃႇၶဝ် ယူႇတီႈဢမေႇရိၵႃႇ ႁႂ်ႈလၢတ်ႈမႃး ဢၼ်သြႃႇလွၼ်ႉၶႃႈၼႆႉ ၶဝ်ၵေႃႈႁူႉၵၼ် ၸိူဝ်းတၵႃႇၵဝ်ႇ ၸဵမ်တၵႃႇထႆး ၸဵမ်တၵႃႇတႆး ၸဵမ်တၵႃႇမၢၼ်ႈ တီႈမိူင်းဢင်းၵိတ်ႉ တီႈမိူင်းဢမေႇရိၵႃႇၼႆႉ ၸိူဝ်းႁူႉၸၵ်းၶဝ် ၸိူဝ်းၼၼ်ႉ ၶဝ်ၵေႃႈ ပဵၼ်ထမ်ႇမသင်ႇဝေႇၵၵၼ် ၵူႈၵေႃႉ ၵူႈၵေႃႉ။ ၵမ်းၼႆႉ ယူႇတီႈဝတ်ႉပလၢတ်ႉတူဝ်ႇ ဢၼ်ၼၼ်ႉသေလႄႈ တေမႃးတင်ႈပဵၼ်ဝတ်ႉပုတ်ႉထႃႇရၢမ်း ၼႆ ၵမ်းၼႆႉ မႁႃႇၸိရၽတ်ႉ မႁႃႇသုႁၼ် ဢၼ်မၼ်းၼမ်ၶႅၼ်း ထၢၼ်ႈမိူဝ်ႈဝႆးၼႃႇ သဵင်ဢၼ်တၢင်ႇ မႁႃႇသုႁေ ထၢၼ်ႈၸဝ်ႈမႁႃႇသူမ်ၶျၢႆး ဢၼ်ပဵၼ်ၽြႃးၶူးသူမ်ၶျၢႆး မိူဝ်ႈလဵဝ်ၼႆႉ တင်းၸဝ်ႈၸေႃးတိၵ တွၵ်ႇတႃႇၸေႃးတိၵ ၶိူဝ်းယိၼ်း မိူဝ်ႈလဵဝ်ၼႆႉ တင်းသြႃႇႁဝ်း သူၸဝ်ႈ သီႇႁႃႈပႃး ပႃးတင်းမႁႃႇၽိၸိတ်ႉၵၼ်ၼႆႉ ႁူမ်ႈၵၼ်ၼႆႉ တင်ႈဝတ်ႉၸိူဝ်းၼႆႉၵေႃႈ သြႃႇႁဝ်းၵေႃႈ ဢွၼ်တၢင်းမႃးထႅင်ႈၼႃႇ ၶဝ်ၼႆႉ တီႈမိူင်းဢင်းၵိတ်ႉၼႆႉ ပေႃးတီႈတႄႉၼႆႉ သြႃႇႁဝ်း ႁူမ်ႈႁႂ်ႈလႆႈတင်ႈဝတ်ႉမႃးသွင်ဝတ်ႉ ၵုသူဝ်ႇၼမ်ႉမုၼ်ၸိူဝ်းၼၼ်ႉ ငၢႆႈငၢႆႈၶႃႈ။ တင်ႈဝတ်ႉၼိုင်ႈပွၵ်ႈၼႆႉ မၼ်းယၢပ်ႇၶႃႈလူး၊ မၼ်းယၢပ်ႇ၊ မၼ်းလႆႈထုၵ်ႇၼီႈထုၵ်ႇၶွတ်ႇသေ လႆႈတႅၼ်းၼီႈတႅၼ်းၶွတ်ႇၶိုၼ်းၸိူင်ႉၼႆႁေ ၼႃႇ။ ပဵၼ်ၼႆၵေႃႈလီ ယူႇတီႈၼၼ်ႈသေ ၼႆႉ သြႃႇၵေႃႈႁွတ်ႈၶႃႈ လၢႆဝၢၼ်ႈလၢႆမိူင်း တီႈဢၼ်ၶႃႈဢမ်ႇယၢမ်ႈႁွတ်ႈၵေႃႈ သြႃႇႁွတ်ႈၵႂႃႇ ၼႃႇ။ ဢမေႇရိၵႃႇၵေႃႈ ႁွတ်ႈတၢင်းၶႃႈ၊ ၼႂ်းယူးရူပ်ႉၸိူဝ်းၼႆႉ မၢင်မိူင်းၶႃႈဢမ်ႇယၢမ်ႈႁွတ်ႈ၊ ၶႃႈသမ်ႉၵႂႃႇမိူင်းၵဝ်ႇမိူင်းလဵဝ်၊ မိူင်းသပဵၼ်း မိူင်းသိူဝ်ႇပီးယႃး မိူင်းႁင်ႇၵေႇရီႇ မိူင်းၵျႃႇမၼီႇ မိူင်းၾရင်ႇသဵတ်ႈၼႆႉ ၶႃႈယၢမ်ႈႁွတ်ႈႁႃႈမိူင်းၼႆႉ ၵႂႃႇမိူင်းၵဝ်ႇမိူင်းလဵဝ်ၸိူဝ်းၼႆႉ။ သြႃႇသမ်ႉၸိူဝ်းၵႂႃႇလၢႆလၢႆမိူင်းၼႆႉ မိူင်းဝႃႈလႆႈသြႃႇႁွတ်ႈၼမ်လိူဝ် ထႆႇဝၢၼ်းၸိူဝ်းၼႆႉၵေႃႈ ႁွတ်ႈဢွၼ်တၢင်း လၢႆတီႈလၢႆတၢင်း ၶတ်းၸႂ်ႁဵတ်းႁႂ်ႈလီတီႈသုတ်း ၵေႃႈပဵၼ်ၵၢၼ်သႃႇသၼႃႇၼႆႉ ၸိူဝ်းၼႆႉ ႁဝ်းၵေႃႈဢဝ်ၵုင်ႇဢဝ်မုၼ် မုတိတႃႇၸွမ်း မၼ်းႁဵတ်းႁႂ်ႈ ပေႃးဝႃႈႁဝ်းၼႆႉ ၶိုင်ၶႃႈၶိုင်ၶၼ်ၼႆၶႃႈၼႃႇ ယူႇၵႃႈႁိုဝ်တႄႉ မၼ်းလမ်ႇလွင်ႈ ႁဝ်းယူႇၵႃႈၸိူင်ႉႁိုဝ်ၼႃႇ ဢၼ်ၼႆႉၶႃႈ လမ်ႇလွင်ႈ။ ၵူၼ်းၼိုင်ႈၵေႃႉ မၼ်းႁဵတ်းဢဝ်ဢမေႇရိၵၼ်ႇ ၸွမ်းၸိုင်ႈဢမေႇရိၵၼ်ႇၼႆႉ ၵေႃႉၼႆႉ ဢႃႇယုယၢဝ်းၵႂႃႇၼႆႉ ပေႃးမၼ်းထၢမ်ၵၼ် ပိူၼ်ႈထၢမ်ဝႃႈ မၼ်းႁဵတ်းၵၢၼ်ၵူၼ်းၼမ်ၵႂႃႇ ပီလႂ် ပီလႂ်တေႃႇပီလႂ် ပိူၼ်ႈဝႃႈၸိူင်ႉၼႆ။ ဢၼ်ၼႆႉၵေႃႈ သြႃႇဝႃႈၸိူင်ႉၼႆ ၶိုၼ်းမႃးလုမ်းလႃး ၸဝ်ႈသြႃႇလူင် ဝႃႈ ၸဝ်ႈသြႃႇလူင်ႁဝ်း မီးဢဝ်ၼႆ ၶိုၼ်းဢွၼ် သင်ႇၶႃႇ ဢၼ်မႃး ဢၼ်တွပ်ႇလိၵ်ႈ ဢၼ်ယူႇတီႈထမ်ႇမေႃးတိယႃႇႁေ ဢၼ်မႃးတွပ်ႇလိၵ်ႈထမ်ႇမေႃးတိယႃႇၸိူဝ်းၼႆႉ တင်းၸဝ်ႈသြႃႇၶဝ် တီႈၵဵင်းတုင်ၸိူဝ်းၼႆႉ ဢွၼ်ႁူဝ်ဢွၼ်ၵၼ်ၼႆလႄႈ ႁႂ်ႈၶဝ်ႈႁူမ်ႈၼႂ်းလၵ်းသုတ်ႇႁဝ်း တင်းမိူင်းၸိူဝ်းၼႆႉ ဢၼ်ၸိူဝ်းၼၼ်ႉၼႆႉ သြႃႇႁဝ်းၵေႃႈ ၶဝ်ႈပႃးပဵၼ် ၸဝ်ႈၵေႃႉဢၼ် မီးၵွင်ႈမီးယၢင်ႇ။ ပေႃးဝႃႈ သြႃႇဝႃႈ ဢမ်ႇၶႂ်ႈပႃး တေႁဵတ်းၸိူင်ႉၼင်ႇ ပၵ်းၵဝ်ႇပိူင်ၵဝ်ႇၼႆ မၼ်းၵေႃႈတေပဵၼ် ပၵ်းၵဝ်ႇပိူင်ၵဝ်ႇၼၼ်ႉၶႃႈ။ ဢၢႆႈသြႃႇသမ်ႉဝႃႈၸိူင်ႉၼၼ် ဢဝ်လီလီၸွမ်း လၵ်းသုတ်ႇမႂ်ႇၼႆ ၼႆ ႁဵတ်းၸိူင်ႉၼႆလႄႈ မိူဝ်ႈလဵဝ်ၼႆႉ တင်းမိူင်း တင်းဝၢၼ်ႈ တင်းမိူင်း တင်းၸိုင်ႈ တင်းၸၢတ်ႈ ႁဝ်းပဵၼ် လၵ်းသုတ်ႇဢၼ်လဵဝ်ၵၼ် ဢေႇၵုတိသေႃး ၽႃႇသု ဝိႁရတိ ၼႆႉ ယိပ်းပပ်ႉဢၼ်လဵဝ်ၵၼ် ပႆၸွမ်းသဵၼ်ႈတၢင်းဢၼ်လဵဝ်ၼႃႇ။ ဢၼ်ၸိူဝ်းၼႆႉ ပဵၼ်ၵုသူဝ်ႇၼမ်ႉမုၼ်ၶႃႈ။ ၵူၺ်းၵႃႈ တေလႆႈဝႃႈၸိူင်ႉႁိုဝ်ၼႆ တေဢဝ်ၶၢဝ်းယၢမ်းႁဝ်းမႃးလၵ်းသုတ်ႇၼႆႉ သြႃႇသမ်ႉပေႃးမီးပဝ်ႉဝၢၼ်ၼေႃႈၶႃႈၼႃႇ၊ မီးပဝ်ႉဝၢၼ် မီးတၢင်းပဵၼ်ၸိူဝ်းၼႆႉ မီးတၢင်းပဵၼ်ၸိူဝ်းၼႆႉၼႃႇ။ ၸႂ်ၼႆႉ ၵႆႉၶိုၼ်ႈၵႆႉလူင်း ဢၼ်ႁဝ်းမုတ်ႉသိုင်ႇၼႆႉ မၼ်းၵႆႉပဵၼ်ၸိူင်ႉၼႆ။ တၢင်း ႁဝ်းဝႃႈ ဢဵၼ်ႁႅင်းႁဝ်းၼႆႉ မိူဝ်ႈၶိုၼ်ႈၵေႃႈၶိုၼ်ႈၸၢမ်ႇ ပေႃးလူင်းၵေႃႈလူင်းၸၢမ်ႇ မၢင်ပွၵ်ႈၼႆႉ ၵႆႉၸႂ်ပွတ်း ၵႆႉပဵၼ်ၸိူင်ႉၼႆ။ ၵူၼ်းယူႇႁိမ်းၸမ်ၸိူင်ႉၼႆ ၵမ်ႈၽွင်ႈၶႂ်ႈပွင်ႇၸႂ် ၸႂ်ၼႆႉပွင်ႇၸႂ်။ ၸဝ်ႈၼႆႉ ဢမ်ႇၸႂ်ႈၵူၼ်းၸႂ်ပွတ်းၶႃႈလူး။ ဢမ်ႇၸႂ်ႈၵူၼ်းၸႂ် ပဵၼ်ၵူၼ်းၸႂ်ယၢဝ်း ဢမ်ႇၶႃႈၼႆ။ မိူၼ်ၸိူင်ႉၸဝ်ႈသြႃႇမူင်းၵုတ်ႈႁဝ်း ၸဝ်ႈသြႃႇ ၼၼ်ႉတဝၼ်းသႃႇ ၵႅမ်ႁူဝ်ပဝ်ႈ မုၵ်ႉၸုမ်းသင်ႇၶၸိုင်ႈတႆးႁဝ်း ၵႆႉလၢတ်ႈဝႆႉၼႆႉ မၼ်းၸဝ်ႈၼႆႉ ၵႆႉဢဝ်ၵႂၢမ်းသြႃႇႁဝ်းမႃးလၢတ်ႈ ၼႃႇ လၢတ်ႈသေလႄႈ ပဵၼ်ႁႅင်းၸႂ် လၢတ်ႈသေလႄႈ ပဵၼ်တီႈ relieving stress ၼႃႇ လၢတ်ႈဢင်းၵိတ်ႉၵေႃႈ လွင်ႈၸႂ်သုၵ်ႉၸႂ်တုၵ်ႉၸိူဝ်းၼႆႉ ႁႂ်ႈပေႃးႁၢႆၵႂႃႇၼႆႉ ၸဝ်ႈသြႃႇၼၼ်ႉတဝၼ်းႁဝ်းၼႆႉ ၵႆႉဢဝ်ၵႂၢမ်းသြႃႇမႃးလၢတ်ႈ လိုၼ်းသုတ်းၼႆႉ မၼ်းၸဝ်ႈမႃးလၢတ်ႈ ဢၼ်ၶေႃႈၵႂၢမ်းၸိူင်ႉႁိုဝ်ၼႆႉ မႃးတေႃႇၵႂၢမ်းသြႃႇမႃးလၢတ်ႈၼႃႇ။ ဢၼ်မၼ်းၸဝ်ႈၶႂ်ႈဝႃႈတႄႉ လွင်ႈဝႃႈသြႃႇပဵၼ်မုတိတႃႇၶၼ် ၸဝ်ႈထမ်ႇမၼႆႉ ၼၼ်ႉလႄႈ မိူၼ်ၸိူင်ႉသြႃႇၶဝ်ႁွင်ႉၶႃႈၼႃႇ ဢၼ်ၼၼ်ႉ ၸဝ်ႈထမ်ႇမၼႆႉ မၼ်းမိူၼ်ႁဝ်းလူင် ႁဝ်းၼႆႉ ႁဝ်းၵိၼ်ၶႃႈၵေႃႈ မၼ်းၵေႃႈပဵၼ် ႁဝ်းၵိၼ်ၶႃႈ မၼ်းၵေႃႈပဵၼ်ၶီႈ ပဵၼ်ၶီႈပဵၼ်ယဵဝ်ႈ မၼ်းၸဝ်ႈၼႆႉ ၵိၼ်ၶႃႈ ဢမ်ႇပေႃးၵိၼ်ၼမ်ၵေႃႈ မၼ်းၶိုၼ်ႈၵႂႃႇပဵၼ်ႁႅင်းတီႈဢေႃႈဢေႃႈမူတ်းမူတ်းၼႃႇၼႆ။ ဢၼ်ၼၼ်ႉ ၸဝ်ႈသြႃႇမူင်းၵုတ်ႈ ဢဝ်မႃးသမ်ႉၼႄၶႃႈၵေႃႈ မႃးၶူဝ်ယူႇ။ ႁဝ်းယဝ်ႉတႄႉ ဝူၼ်ႉဝႆႉဝႃႈ သင်တေဢွၼ်ႁဝ်း ႁုၼ်ႉၶူဝ် မိူဝ်ႈမီးလွင်ႈယၢပ်ႇၸႂ် ၼႂ်းဝၢၼ်ႈမိူင်းလူႉၸိူဝ်းၼႆႉ တေဢွၼ်ႁဝ်း ဝူၼ်ႉလွင်ႈလီ ပဵၼ် positive thinking ၸိူဝ်းလႄႈ ႁဝ်းလႆႈႁုၼ်ႉလႆႈၶူဝ် ပဵၼ်ပွၵ်ႈပဵၼ်ပွၵ်ႈၼႃႇ။ ၸိူဝ်းပဵၼ် ဢူၺ်းၵေႃႉဢူၺ်းသေႇၵၼ် ပႃးၸဵမ်ၸဝ်ႈသြႃႇၺႃႇၼေႃးၶဝ် ၸဝ်ႈသြႃႇၶူင်းလူင်ၶဝ် ၸိူဝ်းၼႆႉတႄႉ ဝူၼ်ႉၸိူင်ႉၼႆၶႃႈ။ ၸဝ်ႈသြႃႇမိူင်းၼႃးၶဝ် ၸိူဝ်းၼႆႉ ဢွၼ်ၵၼ်ဝူၼ်ႉၸိူင်ႉၼႆ မုင်ႈမွင်းၸိူင်ႉၼႆၵေႃႈ လွင်ႈမုင်ႈမွင်းၼႆႉ မၼ်းမုင်ႈမွင်းလၢႆလၢႆၶႃႈၼႃႇ မၼ်းပဵၼ်မႃး ၵွပ်ႈပိူဝ်ႈသင်ၼႆ မိူဝ်ႈလဵဝ်ၼႆႉ ႁဝ်းဢွၼ်ၵၼ်လၢတ်ႈလွင်ႈသြႃႇၵေႃႈ သြႃႇဢမ်ႇမီး ဢမ်ႇလႆႈယိၼ်းၸွမ်း ပဵၼ်ဢီႈၵေႃႈလီ ၵုသူဝ်ႇၼမ်ႉမုၼ် ဢၼ်သြႃႇႁဵတ်းမႃး မၼ်းၼမ် ပႆႇဝႃႈသင်ၵေႃႈ ဢၼ်ႁဵတ်းဝႆႉဝႆႉသၢၼ်တီႈဝတ်ႉမႂ်ႇၼၼ်ႉၵူၺ်း မိူဝ်ႈပၢၼ်ၼၼ်ႉၼႃႇ သြႃႇပဵၼ်ထီႉၼိုင်ႈ ၵႂႃႇႁွတ်ႈတီႈ မိူင်းသီႇႁူဝ်ႇၼႆႉၵေႃႈ ၼႆႉ မၼ်း ၶတ်းၸႂ်ၼႄပိူၼ်ႈ ဢၼ်ဢွၼ်ႁူဝ်ပိူၼ်ႈ ႁဵတ်းဝႆႉဝႆႉၸႃႉၸိူဝ်းၼႆႉ ဢမ်ႇၵႃႈသင်ႇၶႃႇတႆးၵေႃႈ ႁဵတ်းဝႆႉဝႆႉၸႃႉ သင်ႇၶႃႇၵူႈၶိူဝ်းၶိူဝ်း ဢၼ်ၸိူဝ်းၼႆႉၼႆႉ ႁႂ်ႈယူႇတၢင်းၼႃႈပိူၼ်ႈ ပဵၼ်ထႅၼ်ႈပိူၼ်ႈမႃး။ ပေႃးၵႂႃႇယူႇတီႈဢင်းၵိတ်ႉၼႆႉၵေႃႈ မိူဝ်ႈတိုၵ်ႉယူႇတီႈဝတ်ႉၽလၢတ်ႉသတူဝ်ႇၼၼ်ႉ ပုတ်ႉထဝိႁႃႇၽလၢတ်ႉသတူဝ်ႇၼၼ်ႉ လွင်ႈႁဵတ်းဝႆႉဝႆႉၸႃႉဝႃႈ လွင်ႈလုမ်းလႃး ၼႂ်းလွင်ႈမူတ်းသႂ် ၼႂ်းႁွင်ႈၽြႃး ၼႂ်းႁွင်ႈၼမ်ႉ ၼႂ်းႁွင်ႈၶူဝ်း ဢၼ်ၸိူဝ်းၼၼ်ႉၼႆႉ ႁဝ်းႁဵတ်းၵၢၼ်သႃႇသၼႃႇမိူင်းၼႆႉ ပဵၼ်မုၼ်ၸဝ်ႈၼင်ႇၵျွင်းလႄႈ ႁဵတ်းဢမ်ႇၵူၺ်းၶႃႈၼႃႇ။ ဢၼ်ၸိူဝ်းၼၼ်ႉသေ ႁဝ်းသမ်ႉႁဵတ်းၼႃႇ သင်တၢင်ႇပႃး ဢမ်ႇပေႃးလႆႈ မႆႈၸႂ်ၸွမ်းႁဵတ်းၼႃႇ ၼၼ်ႉၼႃႇ ၽႂ်ၽႂ်ၵေႃႈလၢတ်ႈ ၵုသူဝ်ႇၼမ်ႉမုၼ်ယႂ်ႇ။ မိူဝ်ႈမႃးယူႇၸွမ်းၶႃႈ တီႈဢွၵ်ႉသ်ၾိူတ်ႉၼႆႉ ၶႃႈတိုၼ်းလႆႈတူၺ်းသင်သေဢိတ်း ၸဝ်ႈလူၺ်ႈလုၵ်ႈလုမ်းလႃး လႆႈမူတ်းမူတ်း တေႁပ်ႉထႄႇလီႇၾူၼ်း ၼင်ႇၸိူဝ်းၼႆႉၵေႃႈ မႃးသေႇသေႇ ႁပ်ႉတၵႃႇၵေႃႈ မီးသေႇသေႇ လုၵ်ႈလွမ်လုမ်းလႃး တၵႃႇ ဝူၼ်ႉတႃႇမိူဝ်းၼႃႈလႄႈ တႃႇတေၶႂၢၵ်ႈဝတ်ႉၶႂၢၵ်ႈၵျွင်းၸိူဝ်းၼႆႉ ၵၢၼ်ၵုသူဝ်ႇၸိူဝ်းၼႆႉ ၸဝ်ႈႁဵတ်းမႃးၼၼ်ႉ တင်ႈၸႂ်တင်ႈၶေႃးၸႂ် ၸႂ်ယၢဝ်းႁဵတ်းမႃး လိုၼ်းသုတ်းမၼ်းၼႆႉ မိူဝ်ႈဝၼ်းၵိူတ်ႇၶႃႈ မိူဝ်ႈပူၼ်ႉမႃးၼႆႉ ၸဝ်ႈဝိသႃႇလင်ႇၵႃႇရမႃး ၶႃႈထၢမ်ပၢႆးယူႇလီတႃမၼ်းၸဝ်ႈ တႃၸဝ်ႈၶိုၼ်းယင်းၽၢႆႇၼိုင်ႈ ဢၼ်ပႆႇလႆႈၽႃႇ ဢၼ်ၽႃႇယဝ်ႉတႄႉ လီမႃးၽွင်ႈယူႇ ၵူၺ်းၽႃႇဝၢင်းၼႆႉ တိုၵ်ႉၼမ်ၼႆၶႃႈ။ ၶႃႈသမ်ႉၸူမ်းၸဝ်ႈ ႁႂ်ႈၵႂႃႇမိူင်းထႆးၸွမ်းၶႃႈ ဢၼ်ၶႃႈတေၵႂႃႇၼႄတြႃး ႁႂ်ႈၵႂႃႇၵူတ်ႇတူဝ်ၼၼ်ႉ ႁႂ်ႈၵႂႃႇၵူတ်ႇပၼ် ႁႂ်ႈပၢင်းပႃး ၸဝ်ႈသြႃႇတုယႃးႁဝ်း ပဵၼ်ၵႅမ်ႁူဝ်ၽဝ်ႈ မုၵ်ႉၸုမ်းသင်ႇၶၸိုင်ႈတႆး လိူဝ်ၼၼ်ႉ ပဵၼ်ဢေႃးဝႃႇတသရိယ ဢေႃးဝႃႇတသရိယ ၸွမ်းၸွမ်ပုတ်ႉထမိူင်းတႆးၼႃႇ ၸဝ်ႈသြႃႇတုယႃးႁဝ်း ထမ်ႇမသြႃႇ BA ၸဝ်ႈၵေႃႈပၼ်ႁႅင်းၼႃႇၶႃႈ ၸဝ်ႈသြႃႇၼၼ်ႉ ဢမ်ႇလၢတ်ႈၵႂၢမ်း ဢမ်ႇလၢတ်ႈၵႂၢမ်းၼမ်။ မိူဝ်ႈၶႃႈတေၵႂႃႇမိူင်းထႆးၼၼ်ႉ ဢမ်ႇၸႂ်ႈၵႂႃႇမိူင်းသီႇႁူဝ်ၼႆႉ ယူႇမိူင်းထႆး တေၵႂႃႇမိူင်းသီႇႁူဝ် ၸဝ်ႈသြႃႇၵေႃႈ ၵႂႃႇလီၵုင်းထဵပ်ႈ ပွင်တၢင်းသုတ်းၼႃႇ။ သြႃႇဢူၺ်း တင်းၶႃႈႁဝ်း ၸူးသေၸဝ်ႈၵႃႈလႄႈ ဢယုထယႃးၼႆႉ ၵႂႃႇၼင်ႈသုင်းသွမ်းသွမ်းၵၼ်ၼႂ်းတႂ်ႈငဝ်ႈမႆႉ ႁိမ်း မေႃႇၵွင်းမူးၵဝ်ႇၸိူဝ်းၼၼ်ႉ ႁဝ်းသၢမ်ပႃးၵၼ်ၼႃႇ ၸဝ်ႈသြႃႇ။ ဢၢႆႈသီႇပႃး တေပႃးတင်းၽႂ် မူႇပႃးတင်းၽိၸိတ်ႉၵဝ်ႇ ၵဝ်မူႇ ႁဝ်းၵႂႃႇ သြႃႇႁူၺ်ႈတင်းၸဝ်ႈသြႃႇ ၽိူဝ်ႇၶႃႈၵႂႃႇႁွတ်ႈတီႈသီႇႁူဝ်ၼႆႉ ၸဝ်ႈသြႃႇၼႆႉ တႅမ်ႈလႄႈၵႂႃႇၼႃႇ တႅမ်ႈလႄႈၵႂႃႇပၼ်ႁႅင်း ဢၼ်ၸဝ်ႈယူႇတီႈၼၼ်ႈၼႆႉ တႃႇ သင်ႇၶႃႇတႆးတေ ၶတ်းၸႂ်လႄႈ ၵႂႃႇႁဵၼ်းလိၵ်ႈတႅမ်ႈၼမ် ငၢႆႈငၢႆႈၼႃႇ ၶႃႈတေမီးပႃးလႄႈ မၼ်းၸဝ်ႈၵေႃႈတႅမ်ႈလႄႈၵႂႃႇ ပၼ်ႁႅင်းၶႃႈ ၶႃႈတွင်းထွမ်ႇမိူဝ်ႈလဵဝ် ဢၼ်လိၵ်ႈၸိူဝ်းၼၼ်ႉၼႃႇ သြႃႇၵေႃႈၶႂ်ႈႁူႉၼႃႇ လိၵ်ႈဢၼ်ပိူၼ်ႈတႅမ်ႈမႃးၸိူဝ်းၼၼ်ႉ ပေႃးၶႃႈတူၺ်းၼႃႇ ၶႃႈၶႂ်ႈတွင်းဝႆႉ မၢင်ပွၵ်ႈၼႆႉ တွင်းပဵၼ်ထႅဝ်ပဵၼ်ထႅဝ် မိူဝ်ႈလဵဝ်တႄႉ ၵၢၼ်ၼမ်ၼႆႉ ပေႃးဢဝ်ၸႂ်သႂ်ႇတၢင်းၼၼ်ႉၼႆႉ ဢၼ်လိုမ်းၽွင်ႈၵေႃႈမီးၶႃႈ။ ၼႂ်းၼၼ်ႉ လိၵ်ႈဢၼ်ၵဵပ်းဝႆႉၼႆႉ ၽိုၼ်မွၵ်ႈႁႆႈ 200 ၼၼ်ႉဝႆႉၼႆႉ မီးတင်းလၢႆၵေႃႈမူႇ ၶႃႈၵဵပ်းဝႆႉလီလီၼၼ်ႉ ပႃးလိၵ်ႈ ၸဝ်ႈသြႃႇတူႇယႃႉႁဝ်း ပႃးၼိုင်ႈ ၼၼ်ႉ လိၵ်ႈသြႃႇႁဝ်း ၼမ်ၼႃႇၼၼ်ႉၼႃႇ ပႃးၸဵမ်လိၵ်ႈ ၸဝ်ႈၶိုၼ်းသႂ်ၶဝ်ၸိူဝ်းၼႆႉ ပၼ်ႁႅင်း လိၵ်ႈတင်း သင်ႇၶႃႇ တင်းသင်ႇၶႃႇတႆးႁဝ်း တၢင်းၼႆႉၵေႃႈပႃး ၸဝ်ႈၶူး တွၵ်ႇတႃႇ မိလိၼ်ႇတႃႇ တီႈဢမေႇရိၵႃႇၵေႃႈ တေ တိူဝ်ႉၸႂ်ဢၼ်သြႃႇၵႂႃႇပႅတ်ႈႁဝ်းၼႆႉ ၸဝ်ႈၵေႃႈ ယူႇၸွမ်းႁဝ်းမႃး လၢႆတီႈလၢႆတၢင်း ၸဵမ်ယွင်ႁူၺ်ႈ ၸဵမ်ပၵူဝ်း ၸဵမ်သီႇႁူဝ်ႇ ၸွမ်းၵၼ်လၢႆတီႈ ဢၼ်ၶႃႈၶႂ်ႈဝႃႈၼႆႉ ၶႃႈလၢတ်ႈမိူဝ်းတီႈၸဝ်ႈဝိသႃႇရႃႇ ၶႃႈမိူဝ်းထၢမ်ပႃးၸဝ်ႈ ပၢင်းပႃးၸဝ်ႈၵႂႃႇၵူတ်ႇတူႇၼႆႉ ၵွပ်ႈပိူဝ်ႈပၢႆးယူႇလီၸဝ်ႈဢမ်ႇလီ ၶႃႈလႆႈယိၼ်းၸိူင်ႉၼၼ် ပီၵၢႆပၢႆးယူႇလီၶႃႈၵေႃႈဢမ်ႇလီ ဢမ်ႇလီၼၼ်ႉ ၵေႃႈၵူတ်ႇတီႈမိူင်းထႆးၶဝ်ဝႃႈ မီးယေႃးၵႃႇ 31 မဵဝ်းၼႆႉ ၶဝ်ပၼ်မႃးႁႂ်ႈၼႆႉ ဢၼ်လႂ်ပဵၼ်ဢၼ်လႂ် လႂ်ပဵၼ်လႂ်ၼႆႉ ဢဝ်ၸဵင်ပေႃးၼႃႇမႃးတူၺ်း မၼ်းၵေႃႈယႂ်ႇ မၼ်းၵေႃႈလဵၵ်ႉ ဢၼ်ယႂ်ႇ ဢၼ်တႄႉ ၼႂ်းဢူၵ်း ၼႂ်းႁူဝ်ၼႆႉၶႃႈၼႃႇ မၼ်းမီးတုမ်ႇၼႆႉ ၼႂ်းတုမ်ႇမီးတႃဢေႃႈဢေႃႈၼႆႉ တႃဢေႃႈဢေႃႈႁႅင်းၶႃႈၼႃႇ သမ်ႉတီႈပုမ်ႇၼႆႉ တီႈႁွင်ႈၶဝ်ႈၸိူဝ်းၼႆႉ ဢၼ်သမ်ႉပေႃးလီ ပေႃးဢိုၼ်လူင်းၵႂႃႇယဝ်ႉၼႃႇ တၢင်းၵိၼ်ၼႆႉ မၼ်းလူင်းၵႂႃႇၼႂ်းသႆႈၵမ်းလဵဝ် ၼႂ်းသႆႈလူင်ၵမ်းလဵဝ် ဢၼ်တီႈၼၼ်ႈမၼ်းလူဝ်ႇလႆႈပိၵ်ႉၼႆႉ မၼ်းပိၵ်ႉ ဢၼ်ၸိူဝ်းၼႆႉၵေႃႈမီး လိူဝ်ၼၼ်ႉၼႆႉၵေႃႈ ႁၼ်ဝႃႈ ဢၼ်လႂ်ၵိၼ်လႆႈ ဢၼ်လႂ်ၵိၼ်လႆႈ ဢၼ်ၸိူဝ်းၼၼ်ႉၵေႃႈမီးမႃးၼမ်။ ပဵၼ်ၼႆၵေႃႈလီ ၶႃႈၶိုၼ်းၶတ်းၸႂ် လုမ်းလႃးတူဝ်ၶႃႈ 3 လိူၼ်ၶႃႈ မိူင်းထႆးၶႃႈ မေႃယႃၼိုင်ႈပွၵ်ႈ 3 လိူၼ်ၼိုင်ႈပွၵ်ႈၼႆႉ မိူဝ်ႈလဵဝ်ၼႆႉ 6 လိူၼ်ၼိုင်ႈ ၸင်ႇလႆႈၵႂႃႇၼိုင်ႈပွၵ်ႈ ၶိုၼ်းလီမႃးၶိုၼ်း ဢၼ်ၶိုၼ်းလီမႃးၶိုၼ်းၼႆႉၶႃႈ ဝူၼ်ႉထိုင်သြႃႇႁေၼႆႉ တေပၢင်းၵႂႃႇသြႃႇသမ်ႉၵႂႃႇ ထႅင်ႈပွၵ်ႈၸင်ႇႁႂ်ႈၵႂႃႇ ပွၵ်ႈၼႆႉတႄႉ တိုၵ်ႉမီးယႃၵိၼ်ယူႇ ၵႂႃႇမႃးပႆႇပေႃးႁိုင် သမ်ႉဝႃႈၸိူင်ႉၼႆ သမ်ႉမႃးၸွမ်း ၸဝ်ႈသြႃႇတူႇယၢဝ်းၵေႃႈ ပဵၼ်မႃးၸွမ်းၼႆႉ ၸဝ်ႈၶူးဝိသႃႇရသမ်ႉ မီးပေႃးယွင်ႈၶူးမၼ်းၸဝ်ႈႁေ ၽၢတ်ႉသပွတ်ႉပႆႇမီးၼႂ်းမိုဝ်းၼႆႉ ဢၼ်ၼၼ်ႉပဵၼ်မႃးၸွမ်းသေပႃး ၶႃႈၵေႃႈ ဢမ်ႇထၢင်ႇတေပဵၼ်ၸိူင်ႉၼႆ ၶႃႈမွင်ႁၼ် မုင်ႈႁၼ်လႆႈ ပေႃးမုင်ႈႁၼ်လႆႈလႄႈ ၶႃႈတိုၼ်း ၵႂႃႇမႃးဢမ်ႇၸူးၼႆႉ မႃးၸွမ်းၶႃႈ ပေႃးၵမ်းလႂ်တႄႉ မၼ်းၸၢင်ႈဢႃႈ ၶႂ်ႈလုမ်းလႃးမၼ်းၵေႃႈ မၼ်းၸၢင်ႈ ၵေႃႈ ဢမ်ႇၸၢင်ႈၸိူင်ႉၼႆ ဝႃႈၸိူင်ႉၼႆသေတႃႉၵေႃႈ ၶႃႈ ၶႂ်ႈဢဝ်တမ်းၸႂ် ဝႆႉဝၢင်းၸႂ်လိူဝ်သေ မုတိတႃႇၸွမ်း ဢၼ်ၽဝတူဝ်ၵဝ်ႇယဝ်ႉၼႆႉ ဢၼ်ၵုသူဝ်ႇလႆႈႁဵတ်းမႃး ဢၼ်လႆႈၶတ်းၸႂ်ႁဵတ်းလိၵ်ႈမႃး ၶတ်းၸႂ်ႁဵတ်းတႃႇလိၵ်ႈလၢႆး လႆႈမႃးဢၼ်ၸိူဝ်းၼၼ်ႉ လိူဝ်သေၵုသူဝ်ႇၼႃႇမုၼ်ၸိူဝ်းၼႆႉယဝ်ႉၼႆႉ ၶႂ်ႈဢဝ်တမ်းၸႂ်ဝႃႈ ၸွမ်း ထမ်ႇမေႃးတြႃး တိုၵ်းသူၼ်ၼႂ်းထမ်ႇမေႃးတြႃးၼႆႉ မိူၼ်ၸိူင်ႉၼင်ႇဢၼ်သြႃႇၶႃႈပဵၼ် Buddhist College ပဵၼ်ၶေႃႈလဵၵ်ႉ ဢၼ်ၼၼ်ႉ ၶႃႈပၼ်ၵတိသြႃႇ ၶႃႈတေၸွႆႈႁႂ်ႈပဵၼ် လုၵ်ႈၼွင်ႉ ဢၼ်ၵိုတ်းဝႆႉတၢင်းလင်ၸိူဝ်းၼႆႉၵေႃႈ ၶႃႈတေၸွႆႈပၼ် ႁႂ်ႈၶဝ်ၸဝ်ႈပေႃးပဵၼ်တူဝ် ပေႃးတင်ႈၵေႃႉလႂ်ၵေႃႈလႆႈၼႃႇ။ ဢၼ်ၼႆႉတႄႉ ဢဝ်ၵုင်ႇဢဝ်မုၼ် သြႃႇၸဝ်ႈလူင် ဢၽိၼိသမႃႇရထၵုရု ပရၼ်ႇတဢႃႇသရိယၼႆႉ ၸဝ်ႈသြႃႇလူင်ၵေႃႈဝႃႈ ဢဝ်ၵုင်ႇဢဝ်မုၼ်သေႁဝ်း ၸဝ်ႈသြႃႇဢၼၼ်ႇတမေႇထႃႇၵေႃႈဝႃႈ ၼႆႉ ၶႃႈတေၶတ်းၸႂ်ၸွႆႈႁဵတ်းပၼ် ၸဝ်ႈသြႃႇလူင်ႁဝ်း ဢၽိၼိသမႃႇရထၵုရု ပရၼ်ႇတဢႃႇသရိယၼႆႉ ၶဝ်ၵေႃႈ ၼပ်ႉယမ်ပဵၼ်တီႈၶွႆႁဝ်းၵေႃႈ ပဵၼ်ၼႆ ၶတ်းၸႂ်ပၼ် ႁႂ်ႈပေႃးလႆႈ ၸုမ်ႇဢၽိၼိသမႃႇရထၵုရု ၼႂ်းသင်ႇၶႃႇတႆးႁဝ်း တိုၵ်ႉမီးၸဝ်ႈသြႃႇပႃးလဵဝ်။ ၸဝ်ႈသြႃႇလူင်ႁဝ်းပဵၼ် မႁႃႇၼႃႇယၵလူင်ႁဝ်းၼႆၵေႃႈ ၶႃႈၵေႃႈတိုၵ်းသူၼ်း ၸဝ်ႈသြႃႇႁဝ်းၵေႃႈ ႁပ်ႉပဵၼ်မႁႃႇၼႃႇယၵလူင်ႁဝ်း။ ၶႃႈယင်းလႆႈတႅမ်ႈဝႆႉ ပပ်ႉထေႇရေႃးပတိ ၸဝ်ႈသြႃႇလူင်ႁဝ်းဢၼ်ၼိုင်ႈ ပႃးတၢင်းႁၼ်ထိုင်ၶႃႈ။ ပဵၼ်ၼႆၵေႃႈလီၼႆ ၵုသူဝ်ႇၼမုၼ် ဢၼ်ႁဝ်းႁဵတ်းဝႆႉ လႄႈ ၼႃႈၵၢၼ်ဢၼ်ႁဝ်း ၵေႃႇငဝ်ႈမၼ်းဝႆႉ ၵေႃႇငဝ်ႈ ၾွင်ႇတေးသျိၼ်းဝႆႉ ၸိူင်ႉၼႆလႄႈ ဝၢႆးသေႁဝ်းႁႃး ၸိူင်ႉၼႆ ၼႃႇ မီးယူႇၵေႃႈ လုၵ်ႈၼွင်ႉႁဝ်း ၸိူင်ႉၼႆ တေသိုပ်ႇႁဵတ်းၵႂႃႇ ၵွပ်ႈပိူဝ်ႈသင် ႁဝ်းၽင်ဝႆႉ ၾွင်ႇတေးသျိၼ်းမၼ်းလီၶႃႈၼႃႇ။ ၸိူဝ်းပိူၼ်ႈသြႃႇသမႃးႁဝ်းၶဝ်ၼႃႇ ၶဝ်ၸဝ်ႈႁဵတ်းဝႆႉလႄႈ ႁဝ်းၵေႃႈၸၢင်ႈႁဵတ်းလႆႈတၢၼ်ႇၼႆႉ။ ဢၼ်ႁဝ်းႁဵတ်းဝႆႉၼႆႉ မၼ်းတေၸွႆႈ လုၼ်ႈၼွင်ႉႁဝ်း မိူဝ်းၼႃႈ ႁဝ်းပေႃးႁဵတ်းၵႂႃႇလႆႈ ၼမ်လိူဝ်ႁဝ်း လီလိူဝ်ႁဝ်း သုင်လိူဝ်ႁဝ်း ၵႂၢင်ႈလိူဝ်ႁဝ်း ၶႃႈတိုၼ်းယုမ်ႇယမ်ဝႆႉဢၼ်ၼႆႉ။ လိုၼ်းသုတ်းမၼ်းၵေႃႈ ၶႃႈၶႂ်ႈယွၼ်း ၶေႃတူတ်ႈ ယွၼ်းလႃး ၶေႃၶမႃႇ ယွၼ်းလႃးသြႃႇႁဝ်း ဢၼ်တေဢဝ်ၼမ်ႉမၼ်းတၵႃႇ သမ်ႇသရႃႇမႃး တေႃႇထိုင်ဝၼ်းမိူဝ်ႈလဵဝ် လႆႈႁူႉသေလႄႈသင် လႆႈႁူႉသေလႄႈသင် တင်ႈၸႂ်သင် တင်ႈၸႂ်သင် သၼ်ႇသိတ်ႉၸ ဢသၼ်ႇသိတ်ႉၸ သင်ဝႃႈလႆႈၽိတ်းလႆႈပိူင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ပေႃးဢၼ်ၼႆႉထိုင်ၼႆ သြႃႇၵေႃႈပွႆႇဝၢင်းပၼ်ၶႃႈ။ ယႃႇႁႂ်ႈလႆႈပဵၼ် ဝူတ်ႈပဵၼ်တၢမ်ႇ ယႃႇႁႂ်ႈလႆႈၼၵ်းလႆႈၼႃ ၼႂ်းသမ်ႇသရႃႇ ၵူႈသမ်ႇသၼ်ႇပိူင်ၼႃႇ သင်ၸိူင်ႉဝႃႈ သြႃႇလႆႈၽိတ်းလႆႈပိူင်ႈ ႁူႉသေလႄႈသင် ႁူႉသေ ၶႃႈၵေႃႈပွႆႇဝၢင်းပၼ်မူတ်းမူတ်း။ မီးသင် ဢဝ်လွင်ႈလီၵႂႃႇဝႆႉ ဢဝ်လွင်ႈလီပၼ်ၵႂႃႇ ဢဝ်လွင်ႈလီမွပ်ႈၵႂႃႇ ႁႂ်ႈၶဝ်တၢင်းၵႂႃႇတၢင်းၼႃႈၵေႃႈ လႆႈလီလႆႈပဵၼ် လႆႈၶႅၼ်းလႆႈယဵၼ် ၵူႈၸၢတ်ႈၵူႈပၢၼ် တေႃႇႁွတ်ႈထိုင် မၵ်ႉၽူၼ် တီႈၵတ်းတီႈယဵၼ် ၼိပ်ႉပၢၼ်ႇ တီႈၵတ်းတီႈယဵၼ် သေၵမ်းတီႈၶႃႈ။ Sādhu vandāmi bhante sabbaṃ aparādhaṃ khamatha me bhante, mayā kataṃ puññaṃ sāminā anumoditabbaṃ, sāminā kataṃ puññaṃ mayhaṃ dātabbaṃ. Sādhu, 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 anumodāmi, vandāmi.